မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၸဝ်ႈၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ႁဝ်းပီႈၼွင်ႉမႃး တွင်ႈတၵ်ႉၵၼ် ၼႂ်းဝၼ်းထီႉ 24 လိူၼ်ထူၼ်ႈ 5 2025 ယၢမ်းၵၢင်ၼႂ် လႃႈလႃႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈမႃးတူၺ်း ပီႈၼွင်ႉတႆးႁဝ်း ဢမ်ႇဝႃႈတၢင်းလႂ်ၼႆႉၵေႃႈ ၽႂ်ၽႂ်ၵေႃႈ လၢတ်ႈလွင်ႈၽွမ်ႉႁူမ်ႈ ၽႂ်ၽႂ်ၵေႃႈ ၶႂ်ႈလွင်ႈၽွမ်ႉႁူမ်ႈ ႁင်းၽႂ်မၼ်းၶႃႈၼေႃႈ။ ပဵၼ်လွင်ႈလီၶဝ် လွင်ႈၽွမ်ႉႁူမ်ႈ ပေႃးဝႃႈၽွမ်ႉႁူမ်ႈၵၼ်တႄႉတႄႉ ပဵၼ်လွင်ႈလီၶႃႈၼေႃႈ။ ႁဝ်းၶႃႈၸိူဝ်းဢွၵ်ႇလၢႆႉသူတ်းၼႆႉၵေႃႈ ႁၼ်လီၸွမ်းလွင်ႈၽွမ်ႉႁူမ်ႈယူႇ။ ၵူၺ်းၵႃႈဝႃႈ တေႁဵတ်းၸိူင်ႉႁိုဝ် ပဵၼ်မႃးလႆႈလွင်ႈၽွမ်ႉႁူမ်ႈၼၼ်ႉၼႆ ႁဝ်းၶႃႈၵႆႉလႆႈယိၼ်းဝႃႈ လွင်ႈၽွမ်ႉႁူမ်ႈၼႆႉ မၼ်းလူဝ်ႇႁဵတ်းတီႈတူဝ်ႁဝ်းဢွၼ်တၢင်းၼႆႉၼေႃႈ။ လူဝ်ႇႁဵတ်းတီႈတူဝ်ႁဝ်းဢွၼ်တၢင်း သမ်ႉတေႁဵတ်းၸိူင်ႉႁိုဝ်လႃႇၼႆၸိုင် ႁဝ်းၶႃႈၵိုတ်းယင်ႉလွင်ႈဝႃႈလွင်ႈသႄႉႁင်းၵၼ် ယဝ်ႉၵေႃႈ ၽွမ်ႉၸွမ်း တွၼ်ႈတႃႇတေပဵၼ်ၽွၼ်းလီတႃႇၸိူဝ်ႉၸၢတ်ႈတႃႇၸိူဝ်ႉၶိူဝ်းၼၼ်ႉ ႁဝ်းယိၼ်းလီၽွမ်ႉၸွမ်း ဢမ်ႇဝႃႈသဵၼ်ႈတၢင်းၸိူင်ႉႁိုဝ် ၵူၺ်းၵႃႈပဵၼ်လွင်ႈၽွၼ်းလီတႃႇၸိူဝ်ႉၶိူဝ်းတႃႇၸိူဝ်ႉၸၢတ်ႈႁဝ်းၼၼ်ႉၶႃႈၼေႃႈ။ လွင်ႈၽွမ်ႉႁူမ်ႈၼၼ်ႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ဢၼ်ၶဝ်ၶႂ်ႈမႃးတွပ်ႇလၢတ်ႈတႄႉၵေႃႈ ၵဵဝ်ႇၵပ်းလွင်ႈ ၵူၼ်းသိုၵ်းၼႂ်း RCSS ၶဝ် မႃးႁူမ်ႈၸွမ်းတပ်ႉသိုၵ်းၸိုင်ႈတႆး SSA ၼၼ်ႉ တင်းမူတ်းပဵၼ် 96 ၵေႃႉၼၼ်ႉၼႆႉ ပဵၼ်လွင်ႈတႄႉမၼ်း ပဵၼ်လွင်ႈမၼ်ႈမႅၼ်ႈ ဢမ်ႇၸႂ်ႈလွင်ႈလႅၼ်လွင်ႈၽၢမ်းဢီႈသင်ၶႃႈၼေႃႈ။ တၢင်းပွတ်းႁွင်ႇၼႆႉၼႆႉ ၶဝ်လၢတ်ႈဢၼ်မႅၼ်ႈဢၼ်ၸိုၼ်ႈၸႂ်မၼ်းၵူၺ်း ၶဝ်မေႃဝႃႈ ၵႃႈပွင်ၵႃႈပဵၼ် ႁွင်ႈၵၢၼ်ၶဝ်ႈ ၽၢႆႇတၢင်းပွတ်းႁွင်ႇၼၼ်ႉၼႆႉ တေႃႈၼင်ႇလွင်ႈတႄႉတႄႉမၼ်း ပေႃးၶဝ်တမ်းတၢင်ႇၵွၼ်ႇ ပေႃးဢမ်ႇၸႂ်ႈလွင်ႈယႂ်ႇတႄႉတႄႉၼႃႇ။ ၵွပ်ႈၼၼ် ၵဵဝ်ႇၵပ်းလွင်ႈတီႈၵူၼ်းသိုၵ်း တင်း ၼႂ်းၸုမ်းၶူဝ်းလၢႆး ဢၼ်ပဵၼ်လႅၵ်ႈလၢႆႈ ၶဝ်ႈမႃးႁပ်ႉထမ်းၵၢၼ်ၼႂ်းတပ်ႉသိုၵ်းၸိုင်ႈတႆး SSA ၶႃႈ တင်းၼႃႈတီႈ 798 တင်းသၢႆမိူင်းၵိုင်ၼၼ်ႉ တင်းမူတ်း 96 ၵေႃႉၼၼ်ႉၼႆႉ ပဵၼ်လွင်ႈတႄႉ ပဵၼ်လွင်ႈမၼ်ႈမႅၼ်ႈမၼ်းယူႇၶႃႈ။ ဢမ်ႇၸႂ်ႈလွင်ႈၶဝ်ၽၢင်ၶဝ်ပွမ်သင် ဢမ်ႇၸႂ်ႈလွင်ႈသႄႉလွင်ႈၼႄး လွင်ႈသၢင်ႈၶဝ်ၽၢင်ၶဝ်ပွမ်သင်ၶႃႈ။ ၼႆႉၵေႃႈ ၶႂ်ႈပၼ်ပီႈၼွင်ႉႁဝ်းၶႃႈ ႁႂ်ႈပွင်ႇၸႂ် ဝႃႈတင်းသိုဝ်ႈမၼ်း မၼ်းၵေႃႈ ဢမ်ႇၸႂ်ႈလွင်ႈလီလႄႈ ၽိတ်းၸႂ်သင်ၶႃႈၼေႃႈ။ ၵွပ်ႈပိူဝ်ႈသင်ၼႃႇၼႆၸိုင် ၵူၼ်းသိုၵ်းတၢင်းတႂ်ႈၼၼ်ႉၼႆႉ ၶဝ်ၵေႃႈ ၶဝ်ၼႆႉၵေႃႈ မီးတၢင်းဝူၼ်ႉႁင်းၽႂ်မၼ်းၼၼ်ႉၶႃႈၼေႃႈ။ ၶဝ်ၵေႃႈမီးလွင်ႈတူဝ်ထူပ်းလႄႈ လွင်ႈထူပ်းမိုဝ်းၼႂ်းပိုၼ်ႉတီႈႁင်းၽႂ်မၼ်း ၵွပ်ႈၼၼ် ၶဝ်ၵေႃႈ ဢဝ်လွင်ႈတူဝ်ထူပ်းသေ တေတႅပ်းတတ်းသေၵေႃႈ တေၸၢင်ႈပဵၼ်လႆႈ ၼၼ်ႉၶႃႈၼႃႇ။ ၽိူဝ်ႇတႃႇႁဝ်းၵႂႃႇပွင်ပိူၼ်ႈႁဝ်းၼႃႇ ၵၢၼ်ပွင်ၵၼ်ၼႆႉ မၼ်းလီပွၵ်ႈၵႃႈႁိုဝ်၊ ၽိူဝ်ႇတႃႇၶႃႈၵႂႃႇႁူမ်ႈပိူၼ်ႈၼႆႉ ႁဝ်းၼင်ႇၵၼ်ႁူမ်ႈၵၼ် မၼ်းလီမွၵ်ႈၵႃႈႁိုဝ် ဢမ်ႇၸႂ်ႈၶႃႈ။ မိူၼ်ၼင်ႇတီႈၵေႃႉသိုၵ်းၵွၼ်ႇၶႃႈ ဢၼ်လုၵ်ႉၼႂ်းၸုမ်းၶူဝ်းလၢႆး 96 ၵေႃႉ မႃးႁူမ်ႈၸွမ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ၼႂ်းၼႃႈတီႈ 798 မိူင်းၵိုင်ၼၼ်ႉၼႆႉ ၼႆႉၵေႃႈ ႁဝ်းႁၢၼ်ႉၼင်ႇၵၼ် မႃးၽွမ်ႉႁူမ်ႈၵၼ်ၼၼ်ႉၼႆႉ မၼ်းၸႂ်ႈႁၢင်ႈ လွင်ႈႁၢင်ႈၸႃႉႁၢင်ႈလႆသင် မၼ်းပဵၼ်လွင်ႈလီၵူၺ်းၼေႃႈ။ ယဝ်ႉၵေႃႈ ၵူၼ်းမိူင်းၵေႃႈ တေၸွၼ်ၸူမ်းၸွမ်းထႅင်ႈသေၵွၼ်ႇၶႃႈ လွင်ႈၸိူဝ်းၼႆႉ။ ႁဝ်းၶႃႈဢမ်ႇလူဝ်ႇလႆႈမႃးၵူဝ်သုမ်းၸိုဝ်ႈသုမ်းသဵင် ၵူဝ်ၸိူဝ်းၼၼ်ႉၸိူဝ်း ဢမ်ႇလူဝ်ႇလႆႈၵူဝ်သင်ၶႃႈ ပဵၼ်လွင်ႈလီၵူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ လုင်းလုင်း။ ဢေႃႈ မႂ်ႇသုင်ၶႃႈ မူသႅင်ႁိူၼ်းၼႆၶႃႈၼႆႉ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈ ၼႆၶႃႈၼႃႇ ဝႃႈၼင်ႇသိုဝ်ႈမၼ်းၼႆႉ မၼ်းၸႂ်ႈလွင်ႈလီလႄႈ လွင်ႈလီဢၢႆသင်ၼေႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉ ဢၼ်ယူႇၼႂ်းႁွင်ႈၵၢၼ်ၶဝ်တႆးလႄႈ ဢမ်ႇၸမ်ပဵၼ်လွင်ႈလႆႈမႃးၵႄႈတဝ်ႈၵႄႈၼိူဝ်သင်ၶႃႈ မၼ်းပဵၼ်လွင်ႈတႄႉမၼ်းၼေႃႈ။ ၵႄႈဢမ်ႇၵႄႈၵေႃႈ မၼ်းဢမ်ႇပွင်ႇလွင်ႈသင် ၵမ်ႈပေႃးသူၸဝ်ႈၵႄႈၵႂႃႇတိၵ်းတိၵ်းၼႆ ၵူၼ်းမိူင်းတေႁၼ်ထိုင်ၼမ်ႉၸႂ်သူ ဢဝ် ဢၢႆႈၵျွင်းဢၢႆႈသူၼႆႉ ဢမ်ႇၶႂ်ႈၽွမ်ႉပိူၼ်ႈလူး။ လွင်ႈတီႈဝႃႈ ၵူၼ်းသိုၵ်းတၢင်းတႂ်ႈၶဝ် ဢွၵ်ႇၵၢၼ်ၶဝ်ႈၸူးၵၼ်ၼၼ်ႉၼႃႇ မၼ်းၵေႃႈဢမ်ႇၸႂ်ႈလွင်ႈလၢၵ်ႇလၢႆး လွင်ႈတူၵ်းသုမ်းဢီႈသင်ႁဝ်းႁႅင်း။ လုၵ်ႉၼႂ်းၸုမ်းၶူဝ်းလၢႆး ၶဝ်ႈၼႂ်းၸုမ်းၶူဝ်းၶဵဝ်ၵေႃႈ တႆးၼင်ႇၵၼ်ၵူၺ်း။ ၵွပ်ႈၼၼ်လႄႈ ဢမ်ႇလူဝ်ႇလႆႈၵႄႈ ဢမ်ႇလူဝ်ႇလႆႈမႃး ဢဝ်ၵုင်ႇ ဢဝ်သရေႇၼႃႈတႃသင်ၼၼ်ႉၶႃႈၼေႃႈ။ တင်းလၢႆၵေႃႈ မၼ်းၵေႃႈပဵၼ်တႆးၵူၺ်းၼၼ်ႉၶႃႈၼႃႇ။ ၵွပ်ႈၼၼ် ၶႂ်ႈၽၢၵ်ႇထိုင် ဢၼ်ၼႂ်းၵူၼ်းၸိူဝ်းဢၼ်ဢွၵ်ႇမႃးလၢတ်ႈလႆႈသုတ်းဝႃႈ မၼ်းၸႂ်ႈ မၼ်းပဵၼ်ၵူၼ်းႁပ်ႉၵၢၼ်ၵဝ်ႇ ပဵၼ်ၸိူင်ႉၼၼ်ၸိူင်ႉၼႆၼႆႉ မၼ်းပွင်ႇလွင်ႈသင်ၶႃႈ။ ၸိူဝ်းႁဝ်းၶႃႈ ဢမ်ႇလူဝ်ႇလႆႈမႃးၶႄႉၶဵင်ႇၵၼ်ၼႃႇ။ ဝႃႈတင်းသိုဝ်ႈမၼ်း ႁဝ်းၶႃႈလူဝ်ႇလႆႈပၼ်ႁႅင်းၵၼ်ထႅင်ႈသေၵွၼ်ႇၶႃႈ။ ၵွပ်ႈသင်လႄႈ ၼႂ်းၼႃႈတီႈမိူင်းၵိုင်ၼႆႉၼႆႉ မၼ်းပဵၼ်ၼႃႈတီႈ 798 ပဵၼ်ၼႃႈတီႈတပ်ႉသိုၵ်းၸိုင်ႈတႆး SSA ၶႃႈ။ ဢၼ်ပီႈၼွင်ႉၸိူဝ်းၶဝ်ႈမႃးႁပ်ႉထမ်းၵၢၼ်ၼႂ်းလုၵ်ႉၼႂ်းၶူဝ်းလၢႆး ၶဝ်ႈမႃးႁူမ်ႈၸွမ်းၼႂ်း 798 ၼၼ်ႉၼႆႉၵေႃႈ ၶဝ်ၵေႃႈတေဝူၼ်ႉဝႃႈ ႁဝ်းပဵၼ်ၵူၼ်းတၢင်းမိူင်းၵိုင် ႁဝ်းပဵၼ်ၵူၼ်းတၢင်းၼမ်ႉလၢၼ်ႈ ႁဝ်းၶႂ်ႈၶိုၼ်းမႃးႁူမ်ႈလူမ်ႈပၼ်ၶုၼ်ဝၢၼ်ႈႁဝ်း ဢိူင်ႇႁဝ်း ဝဵင်းႁဝ်း လႆႈႁၼ်ၸုမ်းၸဝ်ႈၶိူဝ်းပိူၼ်ႈမႃးပႄႉၵိၼ်ၶီႈၼႆႉ တဵၵ်းတဵင်သိုၵ်းတႆးႁဝ်း ပွတ်းႁွင်ႇပဵၼ်ၼႃႈတီႈႁဝ်းၼင်ႇၵၼ်။ ၵွပ်ႈၼၼ်ၸိုင် ႁဝ်းမႃး ၶႂ်ႈမႃးႁူမ်ႈလူမ်ႈၸွႆႈၼႆႉ မၼ်းပဵၼ်ၽွၼ်းလီၵူၺ်းၶႃႈ မၼ်းဢမ်ႇၽွၼ်းၸႃႉသင်ၶႃႈၼေႃႈ။ ၵွပ်ႈၼၼ် ယႃႇပေဢဝ်မႃးပဵၼ်လွင်ႈၽိတ်းၸႂ် လွင်ႈၸႃႉၸႂ် လွင်ႈၸႂ်လမ်ၸႂ် သႂ်ႇၵမ်ႇတေႃႇၵၼ် ယႃႇပေႁဵတ်းၶႃႈၼေႃႈ။ ႁဝ်းတႆးၼင်ႇၵၼ်ၵူၺ်းၶႃႈၼႃႇ။ ဝႃႈၼင်သိုဝ်ႈမၼ်း ႁဝ်းၶႃႈလူဝ်ႇၸွႆႈၵၼ်ပူၵ်းႁႂ်ႈတႆးၶႃႈတိုၼ်ႇၵူႈတီႈၵွၼ်ႇၶႃႈ။ ဢမ်ႇဝႃႈၼႃႈတီႈတၢင်းတွတ်ႇ ပွတ်းတွၼ်ႈတၢင်းၸၢၼ်း ဢမ်ႇဝႃႈၼႃႈတီႈပွတ်းတွၼ်ႈတၢင်းပွတ်းႁွင်ႇ ႁဝ်းၶႃႈလူဝ်ႇပူၵ်းႁႂ်ႈၶဝ်တိုၼ်ႇၵူႈၵေႃႉၵူႈႁိူၼ်း။ ၸိူဝ်းပဵၼ်သိုၵ်းၵဝ်ႇၵေႃႈ မႃးႁပ်ႉထမ်းၵၢၼ်သိုၵ်းၶိုၼ်းလႄႈ ၸိူဝ်းပဵၼ်ၵူၼ်းယူႇၼႂ်းပိုၼ်ႉတီႈ ဢမ်ႇလႆႈႁပ်ႉထမ်းၵၢၼ်သိုၵ်းၼႂ်းၸုမ်းလႂ်ၵေႃႈ ၼႂ်းပိုၼ်ႉတီႈၼၼ်ႉ ပဵၼ်သိုၵ်းၸုမ်းလႂ်ယူႇဝႆႉ သိုၵ်းတႆးႁဝ်းၼၼ်ႉၼႆႉ ဢွၼ်ၵၼ်ၶဝ်ႈႁပ်ႉထမ်းၵၢၼ်ၼႂ်းတပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ဢမ်ႇၸႂ်ႈၶႃႈ။ မၼ်းပဵၼ်လွင်ႈလီၵူၺ်းၶႃႈ။ ႁဝ်းၶႃႈလူဝ်ႇတိုၵ်းသူၼ်းၸွႆႈၵၼ် ယဝ်ႉႁဝ်းၶႃႈတိုၵ်းသူၼ်းပႃးထႅင်ႈၸုမ်းပျီႇတူႉၸိတ်ႉၸိူဝ်းၼႆႉ ၵေႃႈႁႂ်ႈၶဝ်မႃးႁူမ်ႈၸွမ်း ထိုင်ၶႅမ်ႉႁဝ်းႁႃးပီႈၼွင်ႉလူၺ်ႈ ၵွင်ႉၵႆႇသၢၼ်မိုဝ်းၵၼ်ယဝ်ႉ ဢမ်ႇဝႃႈပီႈၼွင်ႉတႆးတၢင်းၸၢၼ်း တႆးတၢင်းႁွင်ႇ တႆးတၢင်းတူၵ်း တႆးတၢင်းဢွၵ်ႇ တႆးဢၼ်ၸိူဝ်းယူႇၸွမ်းႁိမ်းႁွမ်းမိူင်းႁိမ်းႁွမ်းၸိူဝ်းၵေႃႈလီ ထိုင်ၶႅမ်ႉႁဝ်းႁႃးပီႈၼွင်ႉလူၺ်ႈလႆႈ ထိုင်ၶႅမ်ႉႁဝ်းပီႈၼွင်ႉလူဝ်ႇလႆႈမႃးၶွၼ်ႈတုမ်ၵၼ်သေ ပူၵ်းတင်ႈၸိုင်ႈမိူင်းႁဝ်း တိုၵ်းဢဝ်ၸိုင်ႈမိူင်းႁဝ်းၶႃႈလႆႈၶိုၼ်းယဝ်ႉၶႃႈၼေႃႈ။ ထိုင်ၶႅမ်ႉႁဝ်းၶႃႈၼေႃႈ ယူႇမိူင်းၼေႃႇဝေး ယူႇမိူင်းၼေႃႇဝေးၼႆႉၶႃႈ သေ ပႂ်ႉထွမ်ႇယူႇ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ လႆႈဝႃႈယူႇၵႆၶႃႈၼေႃႈ တၢင်းၼေႃႇဝေးၵေႃႈ တၢင်းယူးရူပ်ႉပုၼ်ႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ဝႃႈၼင်သိုဝ်ႈမၼ်းၼႆႉ ႁဝ်းထိုင်ၶဝ်ႈယၢမ်းႁဝ်းဝႃႈ ပီႈၼွင်ႉ လူဝ်ႇလႆႈၵွင်ႉၵႆႇသၢၼ်မိုဝ်းၵၼ်ယဝ်ႉ တႃႇဝၢၼ်ႈတႃႇမိူင်းတႃႇၸိူဝ်ႉတႃႇၶိူဝ်းႁဝ်း။ ႁဝ်းၵုမ်ႇၽိတ်းၵၼ်ၵႂႃႇၽိတ်းၵၼ်မႃး ၵူၼ်းဝၢၼ်ႈၵူၼ်းမိူင်းႁဝ်း ႁဝ်းၶႃႈၵေႃႈ ၵုမ်ႇလႆႈပႆလႆႈၼီ။ ပေႃးထၢမ်တူၺ်းသဵင်ၵၢင်ၸႂ်ၵူၼ်းမိူင်း ၸိူဝ်းလႆႈပႆပၢင်တိုၵ်းၼႆႉ ပိူၼ်ႈဢိမ်ႇၼႆ လွင်ႈပႆပၢင်တိုၵ်းၼႆႉ ၸင်ႇဝႃႈသဵင်ၵၢင်ၸႂ်ၵူၼ်းမိူင်းဢွၵ်ႇမႃးဝႃႈ သူတိုၵ်းလႄႈ ပေႃးသူတိုၵ်းတႄႉတႄႉ ႁဝ်းၵေႃႈတေႁဵတ်းသိုၵ်း ႁဝ်းတေဢမ်ႇလူဝ်ႇၼပ်ႉၵႂၢမ်းၼမ်သင် ႁဝ်းတေၽွမ်ႉၸႂ်ၶဝ်ႈႁပ်ႉၵၢၼ်သိုၵ်းၵမ်းလဵဝ်ၼႆႉ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈ ဢိမ်ႇပိူၼ်ႈၼႃႇ လွင်ႈပၢႆႈသိုၵ်းဢႃႉ ၶဝ်ၵေႃႈ မီးၼမ်ႉၸႂ်ၶႂ်ႈႁူမ်ႈပၢင်တိုၵ်းသေ ၶႂ်ႈတိုၵ်းဢဝ်ဝၢၼ်ႈဢဝ်မိူင်းၼႆႉ ၶဝ်မီးၼမ်ႉၸႂ်သေဢွၵ်ႇမႃးယဝ်ႉ။ ဢၼ်ၼႆႉၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈၵေႃႈ ၸိူဝ်းဢွၵ်ႇလၢႆႉသူတ်းသင်သင်ၼႆႉၵေႃႈ ႁဝ်းလူဝ်ႇလႆႈၵိုတ်းယင်ႉ လွင်ႈဝၢင်းၵၼ်သႅင်ၵၼ် ၼၼ်ႉၶႃႈၼႃႇ။ ၶဝ်လႆႈၶဝ်ၽွမ်ႉၸွမ်းတႃႇသေႇယဝ်ႉလႄႈ ပေႃးဝႃႈပဵၼ်လွင်ႈၽွမ်ႉႁူမ်ႈ ၵူၺ်းၵႃႈဝႃႈ ၸွင်ႇသူၸဝ်ႈတေၵိုတ်းႁႃႉ ဢမ်ႇၵိုတ်းႁႃႉၼၼ်ႉတႄႉၵေႃႈ ယူႇတီႈသူၸဝ်ႈၼၼ်ႉၶႃႈၼႃႇ။ ဢမ်ႇဝႃႈမိူဝ်ႈလႂ် တွၼ်ႈတႃႇၶႃႈႁဝ်းၼၼ်ႉ ဢမ်ႇယၢပ်ႇသင်၊ တွၼ်ႈတႃႇတေလၢတ်ႈလွင်ႈၽွမ်ႉႁူမ်ႈ တွၼ်ႈတႃႇတေတိုၵ်းသူၼ်းလွင်ႈၽွမ်ႉႁူမ်ႈၼၼ်ႉ ဢမ်ႇမီးလွင်ႈယၢပ်ႇသင်။ ၵွပ်ႈဝႃႈၼၼ်ႉ ထတ်းၸႂ်ႁဝ်းၶႃႈၵေႃႈ တိုၼ်းဢမ်ႇလႆႈလဵင်ႉဝႆႉလွင်ႈတႅၵ်ႇယႅၵ်ႈ။ မၢင်ပွၵ်ႈလႄႈၵေႃႈ မၼ်းဢႃးလႃးၼႃႇလႄႈ လႆႈမီးတေႃးသမူဝ်းႁတေႃႇၵၼ်ၼၼ်ႉၼႆႉ တီႈတႄႉမၼ်းၵေႃႈ ႁဝ်းၵေႃႈဢမ်ႇပူၼ်ႉၵၼ်လႆႈၼေႃႈ။ ၸိူင်ႉၼင်ႇဝၼ်းမိူဝ်ႈၼႆႉၼႆႉ သူၸဝ်ႈဝူၼ်ႉတူၺ်းလူး တၢင်းမိူင်းတႆးပွတ်းႁွင်ႇၼႆႉၵေႃႈ ၵူဝ်းၵၢင်ႉၶဝ်ၼႆႉၵေႃႈ ဢိင်ဢဝ်လွင်ႈဢူၺ်းလီသေ ၽိုတ်ႉၸိမ်ႇႁိမ်ၼႃႈတီႈသိုၵ်းတႆးႁဝ်း ယဝ်ႉၵေႃႈ လွႆၵေႃႈ မၢင်တီႈမၢင်တၢင်းၵေႃႈ ဢမ်ႇပၼ်သိုၵ်းတႆးၶႃႈၵႂႃႇမႃး ယဝ်ႉ ပူၵ်းတင်ႈၼႃႈတီႈၶဝ် ၸိူင်ႉၼၼ်ၸိူင်ႉၼႆမႃး ၽွင်ႈမၼ်း ၼႆႉမၼ်းမိူၼ်ၼင်ႇဝႃႈ ႁဝ်းႁႃးပီႈၼွင်ႉၽိတ်းမေႃးၵၼ် မၼ်းပဵၼ်တိုဝ်ႉတၢင်းလီတွၼ်ႈတႃႇမၢၼ်ႈၼၼ်ႉၶႃႈၼႃႇ။ သင်ဝႃႈ ႁဝ်းႁႃးပီႈၼွင်ႉ မေႃၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇဝႃႈပီႈၼွင်ႉသိုၵ်းလွႆ သိုၵ်းၵူဝ်းၵၢင်ႉ ႁဝ်းပဵၼ်ၵူၼ်းမိူင်းလဵဝ်ၵၼ် မေႃဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်သေ ႁဝ်းဢမ်ႇႁိမ်ၼႃႈတီႈၵၼ် ႁဝ်းၵေႃႈႁိမ်ၼႃႈတီႈၼႂ်းမိုဝ်းမၢၼ်ႈၵူၺ်းၼႆ မၼ်းပဵၼ်ၽွၼ်းလီဢေႃႈ။ ပေႃးဝႃႈႁဝ်းႁႃးပီႈၼွင်ႉၼင်ႇၵၼ် မႃးမၢင်ႇၵၼ် မႃးႁိမ်ၵၼ်တႄႉ ပဵၼ်ၽွၼ်းလီတႃႇမၢၼ်ႈၼၼ်ႉၶႃႈၼႃႇ။ ဢၼ်ဝႃႈ RCSS ၶဝ်ႈႁူမ်ႈ SSPP ႁႅင်းၵူၼ်း 90 ပၢႆၼႆၼၼ်ႉ တပ်ႉလူမ်းၶဝ်ဢွၼ်ၵၼ်ၵႄႈထူၼ်ႈ မၼ်းလူဝ်ႇလႆႈၵႄႈၶႃႈ ဝႃႈၼင်သိုဝ်ႈမၼ်း မၼ်းလူဝ်ႇလႆႈၵႄႈၶႃႈ တူၺ်းၶႃႈလႄႈ။ မိူၼ်ၼင်ႇတီႈတၢင်းၼႂ်းၵူၼ်းသိုၵ်းပွတ်းႁွင်ႇ ယၢမ်ႈၵႂႃႇႁူမ်ႈၸွမ်းပွတ်းၸၢၼ်းၵေႃႈ ၵဝ်ၶႃႈၵေႃႉၼိုင်ႈ တမ်းဢွၵ်ႇမႃးၵႄႈ ယွၼ်ႉသင်ၼႆ မၼ်းပဵၼ်ၵၢင်ၸႂ်ၶဝ်ဢႃႈ။ တၢင်းၸၢၼ်းၵေႃႈသိုၵ်းတႆး တၢင်းႁွင်ႇသိုၵ်းတႆးၵူၺ်း ဢမ်ႇၸႂ်ႈဢႃႈ။ ဢၼ်ၼႆႉၵေႃႈ မိူၼ်ၼင်ႇတီႈ ၵူၼ်းသိုၵ်း RCSS ၼႂ်း 96 ၵေႃႉၼၼ်ႉ တီႈမႃးၶဝ်ႈႁူမ်ႈၸွမ်းတပ်ႉသိုၵ်းၸိုင်ႈတႆးၶႃႈ ပွတ်းႁွင်ႇ တင်းၼႃႈတီႈ 798 မိူင်းၵိုင်ၼၼ်ႉ ၵေႃႈပဵၼ်လွင်ႈလီၵူၺ်းၶႃႈ။ မၼ်းၸႂ်ႈလွင်ႈတူၵ်းသုမ်းသင် တွၼ်ႈတႃႇတႆးၶႃႈလူး။ မၼ်းမိူၼ်ၼင်ႇငိုၼ်း မၼ်းမိူၼ်ၼင်ႇဝႃႈ ပွတ်းႁွင်ႇၵေႃႈသိုၵ်းတႆး ပွတ်းၸၢၼ်းၵေႃႈသိုၵ်းတႆးၵူၺ်းၶႃႈလႄႈ။ ဢမ်ႇၸႂ်ႈဝႃႈ တၢင်းလႂ်ၵေႃႈ မၼ်းပဵၼ်ႁႅင်းတွၼ်ႈတႃႇတႆးယူႇလူး။ ႁဝ်းၶႃႈၵေႃႈ ဢမ်ႇလူဝ်ႇလႆႈသႄႉၼႄၶဝ် ဢမ်ႇလူဝ်ႇလႆႈဝႃႈၶဝ် ယဝ်ႉၵေႃႈ လူဝ်ႇလႆႈမေႃယွမ်းႁပ်ႉၶဝ် မေႃၼပ်ႉယမ် လွင်ႈတႄႉတတ်းသဵၼ်ႈၸႂ်ၶွင်ၶဝ်ဢႃႈ ၼႃႈ။ ဢေႃႈ ၵူၼ်းသိုၵ်းတီႈၶဝ်ႈမႃးႁူမ်ႈၸွမ်းပွတ်းႁွင်ႇၼၼ်ႉ ႁဝ်းၶႃႈလူဝ်ႇၼပ်ႉယမ်ၼမ်ႉၸႂ်ၶဝ်ၵွၼ်ႇၶဝ်ဢႃႈ ယုၵ်ႉယွင်ႈၼမ်ႉၸႂ်ၶဝ်ၶဝ်ဢႃႈ။ ဢမ်ႇၸႂ်ႈႁဝ်းၶႃႈတေၵႂႃႇ ပၢၵ်ႈပႅတ်ႈပႄႇပႅတ်ႈ ဢမ်ႇၸႂ်ႈၵူၼ်းသိုၵ်းႁဝ်း ပဵၼ်ၵူၼ်းၵဝ်ႇဢၼ်ၼၼ်ႉ ပဵၼ်ၵူၼ်းပေႃးသိုၵ်းၸိူဝ်းၼၼ်ႉၸိူဝ်းၼႆႉ ႁဝ်းဢမ်ႇလႆႈၵႂႃႇပူတ်းၵႃႈၶၼ်ပိူၼ်ႈ ၼေႃႈ။ ၵူၼ်းၸိူဝ်းၼၼ်ႉပဵၼ်ၵူၼ်းသိုၵ်း တူဝ်ပဵၼ်ပဵၼ်ၵမ်းလဵဝ်ၶဝ်ၼၼ်ႉ မၼ်းဢမ်ႇၸႂ်ႈဝႃႈၵူၼ်းသိုၵ်းဢၼ်ၼၼ်ႉဢၼ်ၼႆႉ ဢမ်ႇၸႂ်ႈၶႃႈ ပဵၼ်ၵူၼ်းသိုၵ်းၼႂ်းၸုမ်း RCSS ၵမ်းလဵဝ်ၶႃႈ ၼေႃႈ။ ယဝ်ႉၵေႃႈ ဢမ်ႇလူဝ်ႇလႆႈၵႄႈသင်ၶႃႈလူး။ မႂ်ႇသုင်ၵၢင်ၼႂ်ၶႃႈ ပၼ်ႁႅင်းယူႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ မၼ်းဢမ်ႇလူဝ်ႇလႆႈၵႄႈသင်ၶႃႈ ၼႃႈ။ ႁဝ်းၶႃႈဢမ်ႇလူဝ်ႇလႆႈၵႄႈသင်ၼေႃႈ။ မၼ်းတေပွင်ႇလွင်ႈသင်ၶႃႈလႃႇ။ ၸိူဝ်းတီႈပဵၼ်လွင်ႈတႄႉမၼ်းၼေႃႈ ပီႈၼွင်ႉၵူၼ်းတင်းမိူင်းၵေႃႈ ပိူၼ်ႈႁူႉၵၼ်ဝႃႈ ၶၢဝ်ႇ SSPP Info ပွတ်းႁွင်ႇၼႆႉ ပေႃးဢမ်ႇၸိုဝ်ႈဢမ်ႇၸႂ်ႈ ၶဝ်ဢမ်ႇလၢတ်ႈၶဝ်ၼႆႉ ၼႃႈ ၶဝ်ဢမ်ႇတွၼ်ႉမေႃႁႃ ၵဝ်ႇဝႃႈၽင်းပဵၼ်လၢတ်ႈ လုမ်းလၢတ်ႈလႅင်းလၢတ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ၶဝ်ဢမ်ႇမေႃႁဵတ်း ပွတ်းႁွင်ႇၼႆႉ ၼႃႈ။ လွင်ႈႁွင်ႈၵၢၼ်ၶဝ် ပိုၼ်ၽၢဝ်ႇၶဝ် သမ်ႉပေႃးလႆႈ ဝႃႈတႄႉဝႃႈဝႃႈၼၼ်ႉၶႃႈၼႃႈ လၢတ်ႈတႄႉလၢတ်ႈဝႃႈၶႃႈၼႃႈ ၶဝ်ၸင်ႇၵွႆႈ ဢွၵ်ႇၶၢဝ်ႇမႃးၵူႈဝၼ်းၵူႈဝၼ်းၼေႃႈ။ ၵွၼ်ႇတႃႇတေၵႂႃႇၵဝ်ဝႃႈ ၽၢင်ပဵၼ်လွင်ႈဢမ်ႇၸိုၼ်ႈၸႂ် လၢတ်ႈၵႂႃႇၼိူဝ်သူဝ်ႇသျႄႇမီႇတီႇယႃႇၼႆႉ ၵူၼ်းလူင်ၶဝ်ၵေႃႈဢမ်ႇၸိူၵ်ႈၶႃႈ။ ၵူၼ်းလူင်ၶဝ်ၵေႃႈဢမ်ႇၸိူၵ်ႈ ၵူၼ်းလူင်ၶဝ်ဢမ်ႇပၼ်ႁဵတ်းၶႃႈ။ ပေႃးထွင်ႇၼႆႉ မၼ်း ၶဝ်မေႃလဵၼ်ႈသူပ်းလဵၼ်ႈၵွမ်ႈ ပေႃးထွင်ႇၼႆႉၼႃႇ။ တူၺ်းလႄႈ ဢၼ်တီႈဢွၵ်ႇၶၢဝ်ႇသူဝ်ႇသျႄႇမီႇတီႇယႃႇ ၵူၼ်းလူင်ၶဝ်ၼႆႉ လႃႈလီႈမီး သူၸဝ်ႈတူၺ်းၶႃႈ ၵူၼ်းလူင်ၼႆႉ ပေႃးထွင်ႇၼႆႉ ဢၼ်တီႈဢွၵ်ႇၶၢဝ်ႇ ဢွၵ်ႇဢိၼ်ႇတႃႇဝိဝ်းၼၼ်ႉၼၼ်ႉ သင်သင်ဢၼ်ၼႆႉ မၼ်းလႃႈလီႈမီး မီးၵေႃႈ မီးတႄႉၽူႈၶၼ်ပၢၵ်ႇၶဝ်ၵူၺ်း။ ၽူႈၶၼ်ပၢၵ်ႇၵေႃႈ တၢင်းထႆးဝႃႈ ၶူဝ်းသူၵ်ႇၼႃႇၼေႃႈ ၶူဝ်းသူၵ်ႇ ဢမ်ႇၼၼ်ၵေႃႈ တၢင်းတႆးႁွင်ႉဝႃႈ ၽူႈၶၼ်ပၢၵ်ႇၼၼ်ႉၼႃႇ မီးၵႃႈၼၼ်ႉၵူၺ်း။ မိူၼ်ၼင်ႇႁဝ်းၶႃႈၵႆႉလႆႈယၢမ်ႈလႆႈႁၼ်ၵေႃႈ တေႁၼ်ၸဝ်ႈၽူင်းႁၼ်ၼႆႉ ၸဝ်ႈသူႉၼႆႉ ႁဝ်းၶႃႈတေလႆႈႁၼ်သွင်ၸဝ်ႈၼႆႉၵူၺ်း။ ၵူႈပွၵ်ႈၵေႃႈ ၸဝ်ႈတၼ်းဢွင်ႇႁေၼႆႉ တေပဵၼ်ၽူႈၶၼ်ပၢၵ်ႇၶဝ်။ ၵွပ်ႈၼၼ် ၶဝ်ၼႆႉ ၶဝ်ဢမ်ႇပေႃးၵဵဝ်ႇလဵၼ်ႈသူဝ်ႇသျႄႇမီႇတီႇယႃႇ လဵၼ်ႈသူပ်းလဵၼ်ႈၵွမ်ႈၶႃႈ ပေႃးထွင်ႇၼႆႉ ၼႆႉၶဝ်ၶႂ်ႈဝႃႈ ပေႃးၸၼ်ၼႆႉ ဢမ်ႇၸႂ်ႈၶႃႈၼႃႇ။ မုင်ႈမွင်းႁႂ်ႈ ၶႄႇၵူဝ်းၵၢင်ႉလႄႈ တင်းၵူၼ်းလွႆ ၵိၼ်ၼေႃႇၼၼ်ႉ ႁႂ်ႈၸူး ဝၢင်းၵဝ်ၶႃႈ ၸိူင်ႉၼႆၶႃႈ။ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ။ ဢေႃႈ မႂ်ႇသုင်မိူၼ်ၵၼ်ၶႃႈ။ ဝႃႈတၢင်းသိုဝ်ႈမၼ်းၼႆ မၼ်းပဵၼ်ၸိူဝ်ႉ ပၼ်ၶဝ်တဵၼ်ႈတူၺ်းတူၺ်းၶႃႈၼေႃႈ၊ ၶဝ်တေတဵၼ်ႈလႆႈမွၵ်ႈၵႃႈႁိုဝ်ၼၼ်ႉၶႃႈၼႃႇ။ ၶဝ်ၵႃႈၶႂ်ႈတဵၼ်ႈၼႃႇ မၼ်းႁဵတ်းငဝ်ႈၶၢမ်ႇပိုၼ်ႉတၢင်းလင်ၶႃႈ မၼ်းတဵမ်ထူၼ်ႈၶႃႈ ၵႃႈၶႂ်ႈတဵၼ်ႈၼႃႇ ၼႃႇ ၶဝ်ၸိူဝ်းၼၼ်ႉ မၼ်းပဵၼ်လွင်ႈသုၵ်ႉသၵ်ႉ လွင်ႈသုမ်းၶၢဝ်းယၢမ်း ၵၢၼ်ဢဝ်ဝၢၼ်ႈဢဝ်မိူင်းႁဝ်းၶႃႈၵူၺ်းၼေႃႈ။ ၶဝ်ဢိၼ်ႇၾူဝ်ႇ ဢမ်ႇလၢတ်ႈလွင်ႈၵူဝ်းၵၢင်ႉ ပလွင်ႈ ပႄႉၵိၼ်တႆးႁဝ်းၶႃႈလႃႇပီႈ။ လွင်ႈၵူဝ်းၵၢင်ႉပႄႉၵိၼ်တႆးၼႆႉၼႆႉ ၶဝ်ႁၼ်ထိုင်ဝႃႈ ၶဝ်ၵေႃႈတၢင်ႇၶႃႈၼႃႇ ၵေႃႈတၢင်ႇလူင်းၶႃႈၼေႃႈ။ ပႄႉၵိၼ်တႆး မၢင်တီႈတီႈၵေႃႈ မၼ်းၵေႃႈဢမ်ႇၸိုၼ်ႈၸႂ်ၵေႃႈ ပိူၼ်ႈၵေႃႈဢမ်ႇတၢင်ႇၼၼ်ႉၶႃႈၼႃႇ။ ယဝ်ႉၵေႃႈ ပွတ်းႁွင်ႇၼႆႉ တွၼ်ႈတႃႇတေႁႂ်ႈမႃးလဵၼ်ႈၶဝ် ၸိၵ်းၸိၵ်းၸွၵ်းၸွၵ်း ၶဝ်ဢမ်ႇလဵၼ်ႈ ပွတ်းႁွင်ႇၼၼ်ႉၼႃႇ။ ၶႂ်ႈပၼ်ၸိူင်ႉၼၼ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႃႇ ၸိုင် မိူၼ်ၼင်ႇၵူဝ်းၵၢင်ႉၶဝ်ႁဵတ်းၵႂႃႇၼၼ်ႉၼႃႇ ၶဝ်လႆႈလၢတ်ႈၼႄသူၸဝ်ႈမဵဝ်းၼိုင်ႈ။ ပေႃးဝႃႈၼႂ်းတၢင်းၵၢၼ်မိူင်းၼႆႉ ၵူဝ်းၵၢင်ႉၶဝ်ၼႆႉ ၶဝ်မီးသရေႇသင်တၢင်းၵၢၼ်မိူင်းဢႃႈ။ ယွၼ်ႉသင်လႄႈၼႆၸိုင် ၸုမ်းလုၵ်ႉၽိုၼ်ႉၼင်ႇၵၼ်သေ ႁိမ်ၼႃႈတီႈၵၼ်ၼႆၼႆႉ ဢၼ်ၼႆႉၼႆႉ ၵူႈၸုမ်းၸုမ်းၵေႃႈ ပိူၼ်ႈတူၺ်းၵႃႈၶၼ်ၶဝ် မီးသင်ၶႃႈၼႃႇ။ ယွၼ်ႉသင်လႃႇၸိုင် ၶဝ်တိုၵ်းသမ်ႉမႃးတိုၵ်းမၢၼ်ႈၼႃႇ၊ မိူဝ်ႈယၢမ်းၽွင်းၵႂႃႇတိုၵ်းမၢၼ်ႈၵေႃႈ တီႈလႂ်တီႈသိုၵ်းတႆးၶႃႈ ဢၼ်မီးတၢင်းၼႃႈၶဝ် ငိူင်ႉပၼ်ၶဝ် ဝႄႈပၼ်ၶဝ် ႁႂ်ႈၶဝ်ပေႃးလႆႈတိုၵ်းၵၼ်တင်းမၢၼ်ႈ တဵမ်တဵမ်ထူၼ်ႈထူၼ်ႈ။ မၢင်တီႈမၢင်တၢင်းၵေႃႈ ၵူၼ်းမၢတ်ႇၵူၼ်းၸဵပ်းၶဝ်ၵေႃႈ ၸွႆႈထႅမ်ၵၼ် တူၺ်းထိုင်ၵၼ်။ ၵမ်းလိုၼ်းမႃးသေယဝ်ႉသမ်ႉၼႆႉ ဢုပ်ႇတင်းမၢၼ်ႈၼႆႉ သမ်ႉမႃးႁၵ်းလင်ႁဝ်းႁႃး ၸုမ်းလုၵ်ႉၽိုၼ်ႉၼင်ႇၵၼ်ၼၼ်ႉၼႃႇၸိုင် ဢၼ်ၼၼ်ႉၼႆႉ ၼႂ်းၸုမ်းလုၵ်ႉၽိုၼ်ႉၼႆႉ ပိူၼ်ႈႁၼ်ထိုင် ၵူဝ်းၵၢင်ႉၽိတ်းတင်းသဵင်ႈၶႃႈ။ ဢၼ်သိုၵ်းလွႆၵေႃႈ ၼင်ႇၼၼ်ၼႃႇ ၼႂ်းၸုမ်းလုၵ်ႉၽိုၼ်ႉ သိုၵ်းမၢၼ်ႈၼႆႉ ပိူၼ်ႈႁၼ်ထိုင်ဝႃႈ သိုၵ်းလွႆတင်းၵူဝ်းၵၢင်ႉၼႆႉ ၽိတ်းတင်းသဵင်ႈဢႃႈ။ မီးၸုမ်းလႂ်တီႈႁၼ်လီပၼ်ႁႅင်းၵမ်ႉထႅမ်ၶဝ် လႆႈႁဵတ်းလႆႈသင်ၶွင်ၶဝ်ၼၼ်ႉ ဢၼ်ၼႆႉၼႆႉ ၵွပ်ႈၼၼ်ၸိုင် ႁဝ်းၶႃႈသမ်ႉတေၵႂႃႇၽိတ်းၸွမ်းၶဝ်ၼႆႉ ႁဝ်းၶႃႈၵေႃႈတၢၼ်ႇၶဝ်ဝႆႉၶႃႈ။ မၢင်မဵဝ်းၼႆႉ ၵူၼ်းလူင်ၼႆႉၼႆႉ ၶဝ်လႃႈလီႈလူတ်း ဢဝ်ႁူဝ်မႃလူင်းပဵင်းၵၼ်တင်းၶဝ် ၽိတ်းတင်းၶဝ်ၼႆႉ ၶဝ်ႁဵတ်းၶႃႈ ၵူၼ်းလူင်ႁဝ်းၶႃႈၼၼ်ႉၼေႃႈ။ ၵွပ်ႈၼၼ်ၸိုင် ယုမ်ႇယမ် တၢင်းဝူၼ်ႉလႄႈ ၶေႃႈတႅတ်ႈတတ်း ၵူၼ်းလူင်ႁဝ်းၶႃႈလႃႈ မၼ်း ၶဝ်ၸဝ်ႈႁဵတ်းဝႃႈ မၼ်းၽိတ်းၶႃႈၼႃႇ။ ဢဝ်ၶဝ်ၼၼ်ႉ ၵႂႃႇၼႄပၼ် ဢၼ်သိုၵ်းႁၢၼ်ၶူဝ်းလၢႆးၼၼ်ႉ မႃးၶဝ်ႈႁူမ်ႈတူၺ်းလႄႈပီႈ။ ဢေႃႈၶႃႈ လွင်ႈၼႆႉတႄႉ ၶဝ်ႁၼ်ထိုင်ဝႃႈ မၼ်းတေယွႆႈဝႆႉၶႃႈၼႃႇ။ ၵွပ်ႈသင်ၼႆ သီႇလွင်ႈတႄႉ သမ်ႉပေႃးၸႅင်ႈလႅင်း ပေႃးပဵၼ်တၢၼ်ႇၼၼ်ႉၼႃႇ တိုၵ်ႉဝႃႈ ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၼႃႇ။ ၵူၼ်းပဵၼ် 96 ၵေႃႉၼႆႉ တေဝႃႈ ၽၢႆႇဢုပ်ႉပိူင်ႇၵူၺ်း သိုၵ်းဢၼ်ပေႃးသိုၵ်းမိူဝ်ႈ 5 ပီၼၼ်ႉၵူၺ်းဢႃႈ မၼ်းၸႂ်ႈၶႃႈ။ တေမီးပဵၼ် 96 မၼ်းၸႂ်ႈၶႃႈလႄႈ ပဵၼ်ၵေႃႉသိုၵ်းၵေႃႉဢၼ်တႄႉတႄႉၶႃႈၼၼ်ႉ။ ဢၼ်ၼၼ်ႉၼႆႉ ပေႃးဝႃႈ ၵူၼ်းသိုၵ်းၸိူဝ်းၼၼ်ႉ ၶဝ်လႆႈယိၼ်းၵႂႃႇ ၶဝ်တေၸႂ်လမ်ၶဝ် လွင်ႈၸိူဝ်းၼၼ်ႉ။ ၶဝ်ၼႆႉ မၵ်းမၼ်ႈႁဝ်းၼႆႉ ၶဝ်ၼႆႉ မၼ်းႁဝ်းပဵၼ်ၵူၼ်းၼၼ်ႉၼႆႉ တေၸၢင်ႈဝႃႈၸိူင်ႉၵွပ်ႈၼၼ်ၼႆႉ တေပဵၼ်လွင်ႈထဵင်ၵၼ်မေႃးၵၼ်ၵူၺ်းၶႃႈၼေႃႈ။ မၼ်းပွင်ႇလွင်ႈသင် ၶဝ်လႆႈဢဝ်ၵူဝ်မုၼ်ၸွမ်းၵေႃႉသိုၵ်းၵေႃႉၼၼ်ႉၶဝ် တီႈၶဝ်ႁူမ်ႈၸွမ်းပွတ်းႁွင်ႇၼႆႉၵေႃႈ ပဵၼ်လွင်ႈလီယူႇၶႃႈ။ ၸွႆႈၵၼ်ၵဵတ်ႇၶႄ မိူင်းတႆးပွတ်းႁွင်ႇၵေႃႈ လူဝ်ႇႁႅင်းသိုၵ်းၼႃႇၼေႃႈ လူဝ်ႇႁႅင်းသိုၵ်းၼႃႇ။ မိူင်းတႆးပွတ်းၸၢၼ်းၼႆႉ တင်းၶႅၼ်းယူႇ ၶႅၼ်းၸိူဝ်းဢမ်ႇလႆႈတိုၵ်းၽႂ် ၼႆႉမၼ်းလူဝ်ႇလႆႈၵႂႃႇတိုၵ်းၽႂ်ၼၼ်ႉၶႃႈၼႃႇ ပွတ်းၸၢၼ်းတႄႉ။ တႄႇတိုၵ်းတင်းပဢူဝ်းၼႆႉၵေႃႈ ဢမ်ႇလႆႈတိုၵ်း၊ တႄႇတိုၵ်းတင်းမၢၼ်ႈၼႆႉၵေႃႈ ဢမ်ႇလႆႈတိုၵ်း၊ တႄႇတိုၵ်းတင်းပီႈၼွင်ႉဝႃႉၼႆႉၵေႃႈ ဢမ်ႇလႆႈတိုၵ်းၼေႃႈ။ ၼႃႈတီႈမိူင်းတႆးပွတ်းၸၢၼ်းၼႆႉ ၵတ်းယဵၼ်ၼေႃႈ။ ၵူၺ်းၵႃႈဝႃႈ ပွတ်းႁွင်ႇတႄႉ ၼႃႈတီႈၼႆႉ မၼ်းၵတ်းယဵၼ် လႆႈတိုၵ်းလႆႈတေႃႇသူႈ ၵူႈၽၢႆႇၵူႈတၢင်း ဢမ်ႇဝႃႈတိုၵ်းတၢင်းပၢႆးၵၢၼ်မိူင်းၼႆႉ တိုၵ်းတၢင်းပၢႆးၵၢၼ်သိုၵ်းၼႆႉ တိုၵ်းတၢင်းပၢႆးမိူင်းၼႆႉ မၼ်းလႆႈတိုၵ်းၵူႈၽၢႆႇ တၢင်းပွတ်းႁွင်ႇတႄႉ ၵၢၼ်ၵေႃႈတေၼမ်ၼၼ်ႉၶႃႈၼႃႇ။ ၵွပ်ႈၼၼ် လူဝ်ႇႁႅင်းၵူၼ်းၼမ်ၼမ်ၶႃႈ။ လွင်ႈတီႈၵူဝ်းၵၢင်ႉၶဝ် မႃးၽိုတ်ႉၸိမ်ႁိမ်ၵႂႃႇၽႅဝ်တၢင်းၼွင်မွၼ် တၢင်းႁိမ်းသႅင်ၵႅဝ်ႈၼၼ်ႉၼႆႉ ဢမ်ႇႁိုင်သင် ႁဝ်းၶႃႈတေလႆႈယိၼ်းၶၢဝ်ႇလီယူႇၶႃႈ။ ၵူဝ်းၵၢင်ႉၶဝ်ၵေႃႈ တိုၼ်း ၶိုၼ်း တေလႆႈထွၼ်ထွႆဢွၵ်ႇမိူဝ်းၶိုၼ်း ၼႂ်းပိုၼ်ႉတီႈၼၼ်ႉယူႇၼႆႉ ၼႆႉ ႁႂ်ႈၸႂ်ယဵၼ်သေ ပေႃးထွမ်ႇၶၢဝ်ႇၶႃႈလႄႈၼႃႈ။ တေလႆႈထွႆၶိုၼ်းဢေႃႈၶႃႈ ၵူဝ်းၵၢင်ႉၵေႃႈ တိုၼ်းတေထွၼ်ထွႆမိူဝ်းၶိုၼ်းဢေႃႈၶႃႈၼႃႈ။ ပေႃးဝႃႈၶဝ်ဢမ်ႇထွၼ်ထွႆၼႆႉ ပၼ်ႁႃတၢင်းၼႃႈၼႆႉၼႃႇ ၸင်ႇတိုၼ်းတေပဵၼ်ပၼ်ႁႃၵၼ်ဢမ်ႇႁၢင်ႉၶႃႈ။ လွင်ႈပၢင်တိုၵ်းၵေႃႈ တိုၼ်းတေယၢမ်ႈလႆႈၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၶႂ်ႈၽၢၵ်ႇထိုင်ၵူၼ်းသိုၵ်းႁဝ်း ၸဝ်ႈၼႃႈတီႈၵေႃႉသိုၵ်းၵႂႃႇၼေႃႈၶႃႈၼေႃႈ။ ပေႃးၸုမ်းတေႃႇၸုမ်း ၸုမ်းပိူၼ်ႈၼႆႉ ၸုမ်းႁဝ်း ဢမ်ႇၸႂ်ႈၸုမ်းလဵဝ်ၵၼ်ၼႆၸိုင် ပေႃးယိပ်းၵွင်ႈသေ မႃးၸူးၵၼ်ၼႆ ႁဝ်းၶႃႈဢမ်ႇလူဝ်ႇပၼ်ပိူၼ်ႈမႃးထိုင်တူဝ်ၶႃႈၼႃႈ။ ဢမ်ႇဝႃႈဢူၺ်းလီၶႃႈယဝ်ႉ ဢမ်ႇဢူၺ်းလီၶႃႈယဝ်ႉ ပေႃးယိပ်းၵွင်ႈသေ ၶဝ်ႈမႃးၸူးၵၼ်ၼၼ်ႉ မၼ်းဢမ်ႇၸႂ်ႈလၢႆးမၼ်းၶႃႈၼေႃႈ။ လူဝ်ႇယိုဝ်းၵေႃႈယိုဝ်းၼၼ်ႉၶႃႈၼႃႈ၊ လူဝ်ႇယိုဝ်းၵေႃႈယိုဝ်း၊ လူဝ်ႇယိုဝ်းလွၵ်ႇၵေႃႈယိုဝ်းလွၵ်ႇ၊ လူဝ်ႇယိုဝ်းပႅတ်ႈၵေႃႈယိုဝ်းပႅတ်ႈ၊ လူဝ်ႇႁဵတ်းမိူၼ်ၼင်ႇတီႈပီႈၼွင်ႉၵေႃႉသိုၵ်းၵႂႃႇၼေႃႈၶႃႈ ႁဵတ်းတၢင်းမိူင်းၵုတ်ႈမိူင်းမိတ်ႈၼၼ်ႉ တီႈသိုၵ်းလွႆၵႅမ်ႇမႃးၸူး ႁႂ်ႈဝႃႈတီႈမႃးလႄႇၼၼ်ႉ ပေႃးပၼ်ၶဝ်မႃးလႄႇ ၶဝ်လႆႈမႃးလိုဝ်ႈပႅတ်ႈမိူၼ်ၼင်ႇၶၢင်ၼၼ်ႉၶႃႈၼႃႈ။ ဢဝ်ႁႅင်းသိုၵ်း 30 ပၢႆၵႂႃႇလိုဝ်ႈပႅတ်ႈၶၢင်တီႈၼၼ်ႉ။ ၼႆႉၵေႃႈပဵၼ်တွၼ်ႈသွၼ် တွၼ်ႈၼႃႈသိုၵ်းတႆးၶႃႈၵေႃႈ ႁူႉယူႇၶႃႈၼႃႈ။ လွင်ႈၸုမ်းသွင်ၸုမ်း ၵူဝ်းၵၢင်ႉၼၢင်းလွႆၼၼ်ႉ ၶဝ်မီးဢၵျၢင်ႉၸိူင်ႉႁိုဝ်။ ပေႃးၶဝ်ပႃးၵွင်ႈၵၢင်ႇၸေးမိုဝ်း မႃးၸူးတီႈတပ်ႉႁဝ်းတႄႉ လူဝ်ႇႁၢတ်ႇၵေႃႈႁၢတ်ႇၶႃႈလႃႈ။ မၼ်းလူဝ်ႇပၼ်ပိူၼ်ႈမႃးၸူးႁဝ်းၶႃႈ။ ပိူၼ်ႈမႃးၸူးၸမ်ႁဝ်းၶႃႈၼႆႉ တေယိုဝ်းၵေႃႈဢမ်ႇၸၢင်ႈယိုဝ်း။ ၵမ်းလိုၼ်းမႃးၼႆႉ ၸိုဝ်ႈသဵင်တႆးႁဝ်းၶႃႈ တေလူႉတိၵ်းတိၵ်းၼေႃႈ။ ၵမ်းပိူၼ်ႈၼႆႉဝႃႈ ၵႃးပေႃႇတႅတ်ႉတိၵ်းတိၵ်းတႄႉ ၵွႆၶီႈမူတ်းဢေႃႈ ၵေႃႉသိုၵ်းၵႂႃႇႁဝ်းၼႃႈ။ ယိပ်းၵွင်ႈလႂ်ယိပ်းၵွင်ႈၼႆႉ ယႃႇပၼ်ပိူၼ်ႈမႃးယူႇၸမ်တပ်ႉႁဝ်းၶႃႈလႃႈလႃႈၶႃႈလႃႈ။ ပေႃးဝႃႈမႃးၸူးၸမ်တပ်ႉႁဝ်းတႄႉ မၼ်းလူဝ်ႇႁၢတ်ႇၵမ်းလဵဝ်ၶႃႈ။ ၽႂ်ယိုဝ်းသႂ်ႇတူဝ်ၶဝ် လူဝ်ႇယိုဝ်းလွၵ်ႇ ပေႃးယိုဝ်းလွၵ်ႇဢမ်ႇလႆႈၵေႃႈ လူဝ်ႇယိုဝ်းသႂ်ႇတူဝ်ၶဝ်ၼၼ်ႉၶႃႈၼႃႈ။ ပွတ်းႁွင်ႇၼႆႉ ပဵၼ်သင်လႄႈ ပိူၼ်ႈဢမ်ႇသၢင်ႈၵိၼ်တႆးႁဝ်းၶႃႈလႃႇ၊ ပဵၼ်ယွၼ်ႉၽႂ်ၵေႃႉႁဵတ်းပဵၼ်ၶႃႈၼၼ်ႉ ပီႈတႆးဢွၼ်ႇ။ ပွတ်းႁွင်ႇၼႆႉ တီႈပိူၼ်ႈဢမ်ႇသၢင်ႈၵိၼ်တႆးႁဝ်းၶႃႈၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈၽႂ်ၶႃႈ၊ ယွၼ်ႉပိူဝ်ႈႁဝ်းၶႃႈၵူႈၵေႃႉၶႃႈ။ တၢင်းၽိတ်းဢၼ်မီးတီႈႁဝ်းၵူႈၵေႃႉၶႃႈ။ ယွၼ်ႉသင်ၼႃႇၸိုင် ၼႃႈႁိူၼ်းၼႆႉ ပေႃးဝႃႈမၼ်းၽိတ်းၵၼ်မေႃးၵၼ် ဢမ်ႇမႅၼ်ႈၵၼ်ၼႆၸိုင် ၵူၼ်းႁိမ်းႁိူၼ်းၵေႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်းသေၵေႃႉ။ ယဝ်ႉၵေႃႈ ၵူၼ်းၼႂ်းႁိူၼ်းၵေႃႈ ပေႃးၽိတ်းၵၼ်မႃးၵေႃႈ ဢဝ်လွင်ႈၼႂ်းႁိူၼ်းၵေႃႈလၢတ်ႈၼႄၵူၼ်းႁိမ်းႁိူၼ်းၼႆႉၼႃႇ။ ၵူၼ်းႁိမ်းႁိူၼ်းၵေႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်း။ ၵူၼ်းႁိမ်းႁိူၼ်းၼေႃႈ ပိူၼ်ႈႁူႉၵႅင်ႉႁဝ်း ပိူၼ်ႈႁူႉၵဵတ်ႇႁဝ်းၵေႃႈ ပိူၼ်ႈၵေႃႈထၢင်ႇလဵၵ်းႁဝ်းၼၼ်ႉၶႃႈၼႃႇ။ ၸိုင်ဝၼ်းမိူဝ်ႈၼႆႉ ပိူၼ်ႈသၢင်ႈၵိၼ်ႁဝ်းၶႃႈ လွင်ႈဢီႈသင်။ ႁဝ်းၽိတ်းၵၼ်မေႃးၵၼ် ထဵင်ၵၼ် ၼိူဝ်သူဝ်ႇသျႄႇမီႇတီႇယႃႇၵေႃႈ သမ်ႉပေႃးဢမ်ႇမီးတီႈလီၵိၼ်လီဢဝ်သင်ဢေႃႈ။ ယဝ်ႉသိုၵ်းႁဝ်းၶႃႈၼႆႉၵေႃႈ ပဵၼ်သွင်သွင်ၸုမ်းဢေႃႈ ၵေႃႈၶႅၼ်ႇၼႃႈတီႈမႃး မႃးၶႅၼ်ႇၼႃႈတီႈၵဝ်ဢေႃႈၼႆႉ။ တႅၼ်းတီႈႁဝ်းၶႃႈ လူဝ်ႇၵႂႃႇႁိမ်ၼႃႈတီႈပိူၼ်ႈ ႁဝ်းသမ်ႉမႃးႁိမ်ၼႃႈတီႈၵၼ်ၶိုၼ်းၼႆၼႆႉ။ မွၵ်ႈၼႆႉ ၽႂ်လႂ်ၵေႃႈသၢင်ႈၵိၼ်ႁဝ်းၶႃႈ။ ၼႆႉမၼ်းၵဵဝ်ႇၵပ်းလွင်ႈတီႈၸဝ်ႈပၢင်ႇၾႃႉ မၼ်းၵဵဝ်ႇၵပ်းလွင်ႈတီႈၸဝ်ႈသိုၵ်းၶဝ်သွင်ၸဝ်ႈၼႆႉၵူၺ်း ဢမ်ႇၸႂ်ႈ။ မၼ်းပႃးႁဝ်းၶႃႈတင်းမိူင်းဢႃႈ။ ႁဝ်းၶႃႈဢမ်ႇမေႃၸႅၵ်ႇၽႄဢၼ်ၽိတ်းဢၼ်ထုၵ်ႇၼၼ်ႉၶႃႈၼႃႈ။ တေၵႂႃႇဢီးတၢင်းၽိတ်းပၼ်ပွတ်းႁွင်ႇၵူၺ်းၵေႃႈဢမ်ႇလႆႈ၊ တေဢီးတၢင်းၽိတ်းပၼ်ပွတ်းၸၢၼ်းၵူၺ်းၵေႃႈဢမ်ႇလႆႈၶႃႈ။ ဢမ်ႇၸႂ်ႈၶႃႈ။ ပၼ်ႁႃၼႆႉ ႁဝ်းၶႃႈပီႈၼွင်ႉၵူႈၵေႃႉ မီးပုၼ်ႈၽွၼ်းတေလႆႈၵႄႈၶႆၸွႆႈၵၼ်ၼၼ်ႉၶႃႈၼေႃႈ။ သိုၵ်းလွႆတေႁဵတ်းပၼ်ဝႂ်လူတ်ႉၵႃးၼႆ ၶဝ်ႁဵတ်းၵေႃႈႁဵတ်းၶႃႈလႃႈ၊ မၼ်းဢမ်ႇပဵၼ်တၢင်းၵၢၼ်ၶႃႈ။ ယွၼ်ႉသင်ၼႆၸိုင် ၼႃႈတီႈၶဝ်ၵေႃႈ မၼ်းၵေႃႈဢမ်ႇၵႂၢင်ႈၶႃႈၼေႃႈ၊ ၶဝ်ႁဵတ်းပၼ်ၼၼ်ႉၼႆႉ ၶဝ်တေယိူင်ႈပီႈၼွင်ႉဝႃႉၶႃႈၼႃႈ၊ တေယိူင်ႈပၢင်သၢင်းၶႃႈၼႃႈ၊ တေယိူင်ႈမိူင်းလႃးၶႃႈၼႃႈ။ ၵူၺ်းၸွင်ႇၶဝ်တေႁဵတ်းလႆႈႁႃႉၼႆ ၼၼ်ႉတေဝႃႈထႅင်ႈၵမ်းၼိုင်ႈၼၼ်ႉၶႃႈၼႃႈ။ ၵွပ်ႈပိူဝ်ႈသင်ၼႃႇၸိုင် မွၵ်ႈဝဵင်းသွင်ဝဵင်း သွင်သၢမ်ဝဵင်း ႁဵတ်းပၼ်ၸိူင်ႉၼၼ်ၼၼ်ႉၼႆႉ လႆႈၵေႃႈတေလႆႈၵေႃႈ တေၸၢင်ႈပဵၼ်လႆႈယူႇ။ ႁဝ်းဢမ်ႇႁၼ်ၸွမ်းတၢင်းၼႃႈၼၼ်ႉၶႃႈၼေႃႈ။ ၼၼ်ႉတႄႉ ၵူၺ်းၵႃႈ တၢင်းယိူင်းဢၢၼ်းၽႂ် တၢင်းယိူင်းဢၢၼ်းမၼ်းၶႃႈၼေႃႈ။ ယိူင်းဢၢၼ်းၶွင်ၶဝ်ၵေႃႈ ၶဝ်ၵေႃႈတေဝူၼ်ႉႁႂ်ႈမၼ်းဢွင်ႇမၢၼ် တူဝ်ၼႃႈ ၼႃႈၵၢၼ်ၶေႃႈယိူင်းဢၢၼ်းၶွင်ၶဝ်ၼၼ်ႉၶႃႈၼႃႈ။ ဢေႃႈၶႃႈ ယိၼ်းလီၶႃႈ တီႈတွပ်ႇပၼ်။ ဢေႃႈၶႃႈ ယိၼ်းလီယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈ ဝူၼ်ႉတူၺ်းၼၼ်ႉၶႃႈၼေႃႈ လွင်ႈတီႈပိူၼ်ႈထၢင်ႇလဵၵ်းတႆးႁဝ်းၶႃႈၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈ ယွၼ်ႉပိူဝ်ႈပိူၼ်ႈၶႃႈၼႃႈ ယွၼ်ႉပိူဝ်ႈႁဝ်းၶႃႈ။ သူၸဝ်ႈၵေႃႈတူၺ်းၶႃႈၼႃႈ ၼႂ်းၵူဝ်းၵၢင်ႉၵေႃႈလီ လွႆၵေႃႈလီ ၸိူဝ်းပိူၼ်ႈမႃးပူၼ်ႉပႅၼ်ၼႃႈတီႈႁဝ်း မႃးႁိမ်ၼႃႈတီႈ မၢင်တီႈတီႈၼၼ်ႉ မၼ်းပဵၼ်တႆးတီႈၵႂႃႇႁဵတ်းသိုၵ်းၶဝ်သေ ဢွၼ်မႃးၵဝ်းၶိုၼ်းၶဝ်ဢေႃႈ။ မၢင်တီႈတီႈသမ်ႉ ပဵၼ်သိုၵ်းတႆးဢၼ်ၵဝ်ႇသေ ၵႂႃႇႁူမ်ႈၸွမ်းပိူၼ်ႈသေ ၶိုၼ်းမႃးၵဝ်းၶႃႈၶိုၼ်း ၸိူင်ႉၼႆၶဝ်ဢေႃႈ။ ပေႃးပိူၼ်ႈၵမ်းသိုဝ်ႈၼႆ မၼ်းၵႃႈႁိုဝ်ၶႃႈ။ တႄႉပဵၼ်ဢၼ်ႁဝ်းႁႃးပီႈၼွင်ႉၵႂႃႇ လိူတ်ႈႁဝ်းသေ ၵႂႃႇယဵၼ်းပဵၼ်လိူတ်ႈ ၵႂႃႇလေႃးလႄးတင်းလိူတ်ႈပိူၼ်ႈသေၵေႃႈ မႃးႁႃၵဝ်းၼၼ်ႉ ပိုၼ်ႉတီႈၶိုၼ်းၸိူင်ႉၼၼ် မၼ်းၵမ်ႈၼမ်ပဵၼ်ၸိူင်ႉၼၼ်ၶဝ်။ ဢၼ်ၼႆႉၶႃႈၼႃႈ ၼႆႉႁဝ်းၶႃႈ လူဝ်ႇၸွႆႈၵၼ်မူၼ်ႉထတ်းသၢင်တူၺ်းတူၺ်းၶႃႈၼေႃႈ။ ၵဵဝ်ႇၵပ်းလွင်ႈ မႃးၵဝ်ႈၵၢင်ႉၼႆႉ သိုၵ်းလွႆၼႆႉ တၢင်းၼႃႈမႃးၼၼ်ႉ လူဝ်ႇလႆႈတူၺ်းၵႆၵႆ ၶဝ်ၵႃႈၶႂ်ႈၵဝ်းၶႃႈလႃႈ။ ပေႃးႁဝ်းႁႃးပီႈၼွင်ႉၽွမ်ႉၵၼ်ၼႆၸိုင် ဝႃႈၵဝ်ႈၵၢင်ႉ ယႃႇဝႃႈၵဝ်ႈၵၢင်ႉ ယႃႇဝႃႈလွႆလႃႈ မၢၼ်ႈၵေႃႈ ႁဝ်းၽွမ်ႉတေလိုပ်ႈဢွၵ်ႇမိူင်းတႆးၶဝ် ပေႃးႁဝ်းႁႃးပီႈၼွင်ႉၽွမ်ႉၵၼ်ၼႃႈ။ သင်ၶူဝ်းၶဵဝ်ၶူဝ်းလၢႆး ၽွမ်ႉပဵၼ်ဢၼ်လဵဝ်ၵၼ်ၼႆၸိုင် ႁဝ်းလႆႈၵူဝ်ၵိၼ်ၽႂ်ၶႃႈလႃႈ။ မၢၼ်ႈမႃးၵေႃႈ တူပ်းပႃးမၢၼ်ႈၵွၼ်ႇၶႃႈဢေႃႈ။ ႁဝ်းလူဝ်ႇၵူဝ်ၵိၼ်ၽႂ်။ တႄႇဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ႁဝ်းၶႃႈတိုၵ်းသိုၵ်းၶႅၼ်ႇ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈၵႅၼ်ႇၶႅင် ထၢတ်ႈၸႂ်ႁဝ်းၶႃႈၵႅၼ်ႇၶႅင်သေတႃႉၵေႃႈ ႁဝ်းသမ်ႉပဵၼ်သွင်မူႇသွင်ၸုမ်း ၵူၼ်းမိူင်းၵေႃႈပဵၼ်ၵႂႃႇသွင်ၵိူင်းသၢမ်ၵိူင်း။ ၵွပ်ႈၼၼ်ၼႃႇ ႁဝ်းၶႃႈပႆႇႁူမ်ႈပဵၼ်ဢၼ်လဵဝ်ၵၼ်လႆႈ။ ၵွပ်ႈၼၼ်ၼႃႇ ပိူၼ်ႈၵေႃႈ ဢဝ်တိုဝ်ႉတၢင်းၼႆႉသေ ဢဝ်ၽွၼ်းလီ သုၼ်ႇလႆႈသုၼ်ႇပဵၼ် တွၼ်ႈတႃႇပိူၼ်ႈၵႂႃႇၼၼ်ႉၶႃႈၼႃႇ။ သင်ႁဝ်းၶႃႈ ပီႈၼွင်ႉသိုၵ်းတႆးၶႃႈ သွင်မူႇသွင်ၸုမ်းၵေႃႈ သမ်ႉပေႃးပဵၼ်ၸိုဝ်ႈ SSA ဢၼ်လဵဝ်ၵၼ်ၼႆႉ မႃးလႅၵ်ႈလၢႆႈၸႂ်ႉၸိုဝ်ႈဢၼ်လဵဝ်ၵၼ်ၼႆႉ ၵွပ်ႈၼၼ်ၸိုင် လူဝ်ႇလႆႈပဵၼ် ပေႃႇလသီႇလၵ်းၼမ်း ဢၼ်လဵဝ်ၵၼ်ၼႆတႄႉ ၶႃႈယုမ်ႇယမ်ဝႃႈ ပႅၵ်ႉသမ်ႉမႃး ပိူၼ်ႈႁၼ်လီၸွမ်းၼႆၵေႃႈ သိုၵ်းတႆးၶႃႈ ၽွမ်ႉတေတိုၵ်းၵူႈၸုမ်းယူႇ ပေႃးသင်ၸုမ်းႁူမ်ႈၵၼ်ၼႃႇ။ ၵူၺ်းၵႃႈ သင်ဝႃႈႁဝ်းၶႃႈ ဢမ်ႇႁူမ်ႈၵၼ်ဢၼ်လဵဝ် ဢမ်ႇပဵၼ်ဢၼ်လဵဝ်ၵၼ်လႆႈၼႆၸိုင် ယႃႇဝႃႈမၢၼ်ႈၼႃႇ သိုၵ်းၸၢဝ်းၶိူဝ်းၵေႃႈ ႁဝ်းၶႃႈတိုၼ်းတေယၢပ်ႇဢႃႈ တႃႇတေတိုၵ်းပိူၼ်ႈၼႆႉ။ ၼႆႉႁဝ်းၶႃႈ ပီႈၼွင်ႉလူဝ်ႇၸွႆႈၵၼ်မူၼ်ႉ။ ယဝ်ႉ ၵူၼ်းမိူင်းတႆးၶႃႈၼႆႉ ဝၼ်းမိူဝ်ႈၼႆႉၵေႃႈ သင်ဝႃႈသိုၵ်းတႆးၶႃႈ တိုၵ်းတႄႉတႄႉ ၸွင်ႇၽွမ်ႉတေၶဝ်ႈႁၢပ်ႇၵၢၼ်သိုၵ်းၵူႈၵေႃႉၼႆၵေႃႈ ႁဝ်းတမ်းပႆႇမီးလွင်ႈမၼ်ႈၸႂ်သင် ပႆႇမီးလွင်ႈမၼ်ႈၸႂ်သင် ဢမ်ႇၸႂ်ႈၶႃႈ။ သင်ဝႃႈသိုၵ်းတႆးၶႃႈ ပိုတ်ႇတိုၵ်းယိုဝ်းတင်းသိုၵ်းမၢၼ်ႈတႄႉတႄႉယဝ်ႉၼႆၸိုင် ၸွင်ႇၵူၼ်းမိူင်းတႆးၶႃႈၼႆႉ ၸွင်ႇၽွမ်ႉတေၶဝ်ႈယိပ်းၵွင်ႈၵၢင်ႇၵူႈၵေႃႉႁႃႉ ၼႆႉလွင်ႈယႂ်ႇၵျႃႉၼႃႇ။ မီးသင်ၵေႃႈၸွႆႈဢၼ်ၼၼ်ႉၼေႃႈ လူဝ်ႇလႆႈပဵၼ်ၸိူင်ႉၼၼ်ၶႃႈ။ ၵမ်းပေႃးသိုၵ်းတႆးၶႃႈ တိုၵ်းမႃးယိုဝ်းမႃးတႄႉတႄႉသမ်ႉ ယူႇတီႈၵႆၵႆ ၸွႆႈမႃးမႃး ပႃႇဢႅပ်ႇ ပႃႇဢႅပ်ႇဢႃႈ ပႃႇၶျွင်ႇၵေႃႈ လႆႈပဵၼ်ပၢင်ၶႃႈၼႃႇ။ ႁဝ်းၶႃႈၸိူဝ်းပဵၼ်ၵူၼ်းၼုမ်ႇ ၵူၼ်းၸၢႆး ၵူၼ်းႁတ်း ၵူၼ်းႁၢႆး ၸိူဝ်းၼႆႉ လူဝ်ႇလႆႈၶဝ်ႈမႃးႁၢပ်ႇၵၢၼ်သိုၵ်းၵမ်းလဵဝ်ၶဝ် ပေႃးႁဵတ်းမႃးတႄႉတႄႉ။ ၵမ်းပေႃးတိုၵ်းမႃးတႄႉတႄႉသမ်ႉ တူတ်ႈတႄႉၸွႆႈမႃးမႃး ပႃႇဢႅပ်ႇ ပႃႇၶျွင်ႇၵေႃႈ ပႃႇႁႅင်ႈၵေႃႈတႄႉ မၼ်းၸၢင်ႈႁဵတ်းတိုၵ်းပိူၼ်ႈလႆႈၶႃႈၼႃႇ။ ၼႆႉၶႂ်ႈလၢတ်ႈပၼ်ပီႈၼွင်ႉၵူၼ်းတႆးႁဝ်း ဢၼ်ၼႆႉဝႃႈ ႁႂ်ႈသိုၵ်းတႆးႁဝ်းတိုၵ်း ဢဝ်ၵွင်ႈမႃးပၼ်ၼႆ ႁဝ်းၽွမ်ႉတေတိုၵ်းၵမ်းလဵဝ်ၼႆႉ ၵၢၼ်သိုၵ်းၵေႃႈ မၼ်းဢမ်ႇငၢႆႈၶႃႈ။ ႁဝ်းၶႃႈလႆႈမေႃႁူႉထႅင်ႈ လႆႈမူပ်ႇလႆႈၵၢၼ်း ပေႃးႁဝ်းမူပ်ႇ တေလႆႈမူပ်ႇၸိူင်ႉႁိုဝ် ပေႃးမၢၵ်ႇလူင်တူၵ်းသႂ်ႇ တေဢမ်ႇယွၼ်ႈထိုင်ႁူဝ်ၸႂ်ႁႂ်ႈတၢႆၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်မူပ်ႇ ပေႃးဝႃႈသိုၵ်းမႃးၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ဝႄႈ ႁဵတ်းၸိူင်ႉႁိုဝ် ဢဝ်ပေႉပုၼ်ႈပိူၼ်ႈလႆႈ မၼ်းမီးလၢႆးၸိူင်ႉၼႆထႅင်ႈၵေႃႈ ဢမ်ႇၸႂ်ႈဝႃႈ မီးၵွင်ႈၵၢင်ႇသေ ၶဝ်ႈပၢင်တိုၵ်းလႆႈၵေႃႈ ဢမ်ႇၸႂ်ႈၶႃႈလူး။ ႁဝ်းတေၶဝ်ႈၸိူင်ႉႁိုဝ်တၢင်း ႁဝ်းတေယိုဝ်းၸိူင်ႉႁိုဝ်တၢင်း ၸင်ႇတေႁႂ်ႈလႆႈတပ်ႉပိူၼ်ႈ တေႁႂ်ႈလႆႈတီႈယူႇပိူၼ်ႈၼႆႉ မၼ်းမီးလၢႆးမၼ်းထႅင်ႈၶႃႈလႄႈ။ ၵူၼ်းမိူင်းၵမ်ႈၽွင်ႈသမ်ႉ ဢဝ်ၵွင်ႈမႃးပၼ်ႁဝ်းလေႃႈ ႁဝ်းတေယိုဝ်း ဢဝ်ၵွင်ႈမႃးပၼ်ႁဝ်းလေႃႈၼႆႉ မၼ်းဢမ်ႇၸႂ်ႈၶႃႈ။ မၼ်းမီးၵွင်ႈၼႆႉ တူင်ႉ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 ၼႆႉၵေႃႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇသိၼ်ၶႃႈၼႃႇ ႁဝ်းၶႃႈၵႂႃႇၵျွင်း ၵႂႃႇၵၢၼ်ၵႂႃႇၵျွင်းၵေႃႈ ၵႂႃႇလူႇၵႂႃႇတၢၼ်းဝႆႉၵေႃႈ ႁဝ်းၶႃႈၶၢမ်ႇသိၼ် ပေႃးၶၢမ်ႇသိၼ် ႁဝ်းတေလႆႈႁူႉပႃးဝႃႈ သိၼ်ႁႃႈသဵၼ်ႈၼႆႉ ၼိုင်ႈသဵၼ်ႈၼႆႉ ပဵၼ်ၸိူင်ႉႁိုဝ်လၢႆလၢႆ လႆႈၵႅင်ႉၵမ်ၸိူင်ႉႁိုဝ်လၢႆလၢႆၼႆႉ ႁဝ်းၶႃႈလႆႈႁူႉၽွၼ်းလီၽွၼ်းၸႃႉမၼ်းၼႃႇ။ ပေႃးဢမ်ႇၵႅင်ႉၵမ်သမ်ႉ ၽွၼ်းၸႃႉပဵၼ်ႁိုဝ် ပေႃးၵႅင်ႉၵမ်သမ်ႉ ၽွၼ်းလီပဵၼ်ၸိူင်ႉႁိုဝ်ၼႃႇ။ ၼင်ႇသိၼ်ႁႃႈသဵၼ်ႈၵေႃႈ သိၼ်ပႃႇၼႃႇတိပႃႇတႃႇ တေႁဵတ်းၸိူင်ႉႁိုဝ် တေဢမ်ႇလႆႈၶႃႈႁႅမ်တူဝ်ၸႂ်ပိူၼ်ႈ ပေႃးႁႅမ်တၢႆၸိူင်ႉၼၼ်ၸိူင်ႉႁိုဝ် တေပဵၼ်ၸိူင်ႉၼၼ်ၸိူင်ႉၼႆ။ ၵူၺ်းၵႃႈဝႃႈ သင်ဝႃႈယၢမ်ႈလႆႈဢိုပ်းၼႃႇ ယၢၵ်ႈၶၼ်ၸႂ်ၼႃႇ တႃႇလဵင်ႉတွင်ႉလဵင်ႉသႆႈၵေႃႈ ဢမ်ႇမီးတၢင်းၽိတ်းသင်ၼႃႇ ၼၼ်ႉၵေႃႈ ၶႃႈႁႅမ်တၢႆၵိၼ်လႆႈၼႆၼႃႇ။ ၼႆၶႃႈၼႃႇ။ ၵၢၼ်သိုၵ်းၵေႃႈၼၼ်ႉ ၵမ်းၸဝ်ႈယိပ်းၵွင်ႈသေၵေႃႈ ပွင်ႇဝႃႈ မေႃယိုဝ်းသိုၵ်း ၶဝ်ႈပၢင်တိုၵ်းလႆႈၵူၺ်း မၼ်းဢမ်ႇၸႂ်ႈၶႃႈ။ တေလႆႈမီးလၢႆးတိုၵ်း လၢႆးယိုဝ်းမၼ်းၼႃႇ လၢႆးမူပ်ႇ လၢႆးၵၢၼ်းၼႃႇ လၢႆးၶဝ်ႈသိုၵ်း ၶဝ်ႈတၢင်းလႂ် ဢွၵ်ႇတၢင်းလႂ် လၢႆးထွႆသိုၵ်း လၢႆးထူဝ်းသိုၵ်း မၼ်းမီးၶႃႈၼႆႉ။ ၼႆႉႁႂ်ႈပီႈၼွင်ႉၵူၼ်းတႆးၶႃႈ ပွင်ႇၸႂ်။ ၵွပ်ႈၼၼ်ၼႃႇ ဝႃႈၼင်ႇသိုဝ်ႈမၼ်း ႁဝ်းၵူႈၵေႃႉ လူဝ်ႇလႆႈဢွၼ်ၵၼ်သွၼ်ၵၢၼ်သိုၵ်းၵၼ်ၵူႈၵေႃႉၶႃႈ ဝႃႈၼင်ႇသိုဝ်ႈမၼ်းၸႂ်ႈၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင်ၶႃႈၼေႃႈ။ သိုၵ်းတႆးႁဝ်းၽွမ်ႉၵၼ်ၼၼ်ႉ လီသေပိူၼ်ႈယဝ်ႉ ထုၵ်ႇမႅၼ်ႈၶႃႈ။ ႁဝ်းၶႃႈဝူၼ်ႉတူၺ်းၶႃႈလႄႈ ပုင်ႇတႅၵ်ႈၼေႃႈ တႅၵ်ႈၼိုင်ႈၼႆၵူၺ်း သင်ဝႃႈ ပွတ်းႁွင်ႇပွတ်းၸၢၼ်း ပဵၼ်ဢၼ်လဵဝ်ၵၼ်ၼႆၸိုင် ၼိုင်ႈ ႁဝ်းၶႃႈတေလႆႈႁၼ်တီႈမႃးၸွမ်းၼႆႉ ပျီႇတူႉၸိတ်ႉ တိုၼ်းမႃးႁူမ်ႈၸွမ်းၵမ်းလဵဝ်ဢႃႈ။ ပေႃးဢမ်ႇႁူမ်ႈၸွမ်း မၼ်းၶဝ်မီးတီႈယူႇဢႃႈ။ ပေႃးဝႃႈ သိုၵ်းတႆးသွင်ၸုမ်းႁူမ်ႈၵၼ်ၼႆႉ ပျီႇတူႉၸိတ်ႉ တိုၼ်းၶဝ်ႈႁူမ်ႈၸွမ်းၵမ်းလဵဝ်ဢႃႈ။ ပျီႇတူႉၸိတ်ႉတႆးႁဝ်းၶႃႈၵေႃႈ ၼမ်ၼႃႇ ဢမ်ႇၸႂ်ႈဢမ်ႇၼမ်ၼႃႇ မီးဢႃႈ ဢၼ်ႁူဝ်ႁဵင်မၼ်းၵေႃႈ ဢဵၼ်ႁႅင်းပျီႇတူႉၸိတ်ႉၼႆႉ တင်းမူတ်းၼႆႉ။ သိုၵ်းတႆးသွင်ၸုမ်းၵေႃႈ ဢဵၼ်ႁႅင်းသမ်ႉ ပေႃးႁူဝ်မိုၼ်ႇမၼ်းၼင်ႇၵၼ်ဢႃႈ။ ပေႃးႁူဝ်မိုၼ်ႇၼင်ႇၵၼ်ၼႆႉ မႃးႁူမ်ႈၵၼ်ၼႆႉၵေႃႈ တေသုတ်းမၼ်းၵေႃႈ တေမီးၵႂႃႇပဵၼ် 6-7 မိုၼ်ႇဢႃႈ။ 6-7 မိုၼ်ႇ ပျီႇတူႉၸိတ်ႉၵေႃႈ ၶဝ်ႈႁူမ်ႈၸွမ်းထႅင်ႈၼႆၸိုင် ပေႃးပျီႇတူႉၸိတ်ႉၵေႃႈ ၶဝ်ႈႁူမ်ႈၸွမ်းႁေ တင်းႁႅင်းသိုၵ်းတႆးၶဝ်ၵေႃႈ မီးဝႆႉႁေ ၵူၼ်းမိူင်းၵေႃႈ တေပွင်ႇၸႂ်ဢွၼ်ၵၼ် ၸိူဝ်းၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၵေႃႈ ၸိူဝ်းႁၵ်ႉၸိူဝ်းၸၢတ်ႈတႄႉတႄႉၵေႃႈ တေၶဝ်ႈႁူမ်ႈၸွမ်းထႅင်ႈၼႆ။ ႁဝ်းတေၵိုင်ႉၵၢင်ႉမီးဢဵၼ်ႁႅင်းသိုၵ်းၼၼ်ႉ သႅၼ်သႅၼ်ပၢႆထိုင် 200,000 ၶိုၼ်ႈမႃးၵမ်းလဵဝ်ဢႃႈ ၼႃႈ။ ပေႃးထိုင်ၶၢဝ်းၼၼ်ႉမႃးၵေႃႈ သိုၵ်းတႆးၶႃႈ ၸိူဝ်းၵႂႃႇမီး မိူၼ်ၼင်ႇပီႈၼွင်ႉတႆး SNA လႄႈသင် သိုၵ်းတႆးၶႃႈ ၸိူဝ်းဢၼ်ဢဝ်ငမ်းယဵၼ်မႃးၸိူင်ႉၵေႃႈ လႄႈသင် ပိူၼ်ႈၵေႃႈတေဢဝ်ငမ်းယဵၼ် ပေႃးထႃႈ တႆးၶႃႈၽွမ်ႉၵၼ် ၸၢင်ႈပဵၼ်လႆႈၵၼ်ၼႃႈ။ သင်တႆးၶႃႈၽွမ်ႉၵၼ်မႃးၼႆၸိုင် သိုၵ်းၸၢဝ်းၶိူဝ်း မၢင်ၸုမ်းၸုမ်းၵေႃႈ တေၸၢင်ႈၽွမ်ႉၸွမ်းတႆးၶႃႈမႃးၶိုၼ်းၼေႃႈ။ ၵွပ်ႈဝႃႈ ၶဝ်တိုၼ်းႁူႉဝႃႈ တိုၵ်းၵေႃႈ ဝႃႈတိုၼ်းပႄႉလႆႈတႆးဢႃႈ။ တႆးၼႆႉၵေႃႈ မၼ်းဢမ်ႇပိူင်ႈတင်းမၢၼ်ႈ ၶဝ်ၵေႃႈမီးၵူႈတီႈလူင်တႆးၼႆႉ ၼႆၶဝ်ဝူၼ်ႉၸိူင်ႉၼႆဢႃႈ။ သူဝူၼ်ႉတူၺ်းၶဝ်လႃႈ တႆးႁဝ်း ပွတ်းတွၼ်ႈတၢင်းႁူဝ်ၵဵဝ် တၢင်းၶၢင်ၶဝ်ၵေႃႈ တႆးၼမ်မႃးၼမ်ၼမ် မိူၼ်ၼင်ႇ ပီႈၼွင်ႉတႆးလႅင်ၵေႃႈ တပ်ႉသိုၵ်းပီႈၼွင်ႉတႆးလႅင်ၵေႃႈ မီးထႅင်ႈ။ ပီႈၼွင်ႉတႆးတၢင်းမၼ်းတလေး ပီႈၼွင်ႉတႆးတၢင်းယၢင်ႇၵုင်ႇဢႃႈ တႆးတၢင်းမိူင်းယၢင်းလႅင်ဢႃႈ ၸိူဝ်းၼႆႉ သင်ဝႃႈတႆးၶႃႈ ပဵၼ်တပ်ႉသိုၵ်းလဵဝ်ၵၼ်မႃးၼႆႉ ၵူၼ်းတႆးၸိူဝ်းၼႆႉ တေလၢႆၵၼ် ဢွၼ်ၵၼ်မႃးႁပ်ႉၵၢၼ်သိုၵ်း တင်းၼမ်တင်းလၢႆၶဝ်ၼၼ်ႉ။ တႆးၶဝ်သမ်ႉ ဢမ်ႇမိူၼ်ပိူၼ်ႈ ပေႃးလႆႈၽွမ်ႉသင်ၵၼ်ၵေႃႈၽွမ်ႉ ပေႃးတၼ်းဝႃႈလဵၼ်ႈၼႃႇ ပေႃးလႆႈၽွမ်ႉၼႃႇ။ ၼႆၶႃႈ ၵွပ်ႈၼၼ်ၼႆႉ လွင်ႈယႂ်ႇတီႈသုတ်းၼႆႉ ႁႂ်ႈသိုၵ်းတႆးၶဝ်သွင်ၸုမ်း ပဵၼ်ဢၼ်လဵဝ်ၵၼ်ၼႃႇ။ ဝႃႈၼင်ႇသိုဝ်ႈမၼ်းၼႆႉ မၼ်းယၢပ်ႇသင်ဢႃႈ ၵွပ်ႈသင်ဢႃႈ ၸဝ်ႈၸိုဝ်ႈဢၼ်လဵဝ်ၵၼ်ၼေႃႈၶႃႈလႄႈ ၸဝ်ႈၸိုဝ်ႈ SSA ဢၼ်လဵဝ်ၵၼ်ၼေႃႈ။ ႁဝ်းၶႃႈလူဝ်ႇၸွႆႈၵၼ်မႄးဝႆႉ မႄးၸိူင်ႉႁိုဝ်လႃႇထိုင် ပေႃးဝႃႈပွတ်းႁွင်ႇၵႂႃႇဢဝ်ၸိုဝ်ႈတၢင်းၸၢၼ်း ၸႂ်ႉပွတ်းႁွင်ႇၵႂႃႇၵႃႈ ႁဵတ်းၸွမ်းပေႃႇလသီႇတၢင်းၸၢၼ်းၼႃႇ။ ၵူၺ်းမိူဝ်ႈလဵဝ် ပွတ်းၸၢၼ်းသမ်ႉဢဝ်ပေႃႇလသီႇ ဢဝ်ၸိုဝ်ႈတၢင်းပွတ်းႁွင်ႇၵႂႃႇၸႂ်ႉ ၵွပ်ႈၼၼ်ၸိုင် တေလႆႈႁဵတ်းၸွမ်းပေႃႇလသီႇပွတ်းႁွင်ႇ။ ယႃႇပေဝူၼ်ႉဢဝ်သရေႇၼႃႈတႃ ၵဝ်သုမ်းၸိုဝ်ႈသဵင်သင်သေ ပေဝူၼ်ႉၸိူင်ႉၼၼ်။ ႁဝ်းလူဝ်ႇဝူၼ်ႉဝႃႈ ပေႃးၽွမ်ႉၵၼ်ၼႆ ၽွၼ်းလီတႃႇၸိူဝ်ႉၶိူဝ်း တႃႇၸိူဝ်ႉၸၢတ်ႈ တႃႇၽႅၼ်ႇလိၼ်ႁဝ်း တေလႆႈမီးသင်လၢႆလၢႆ ႁဝ်းလူဝ်ႇဝူၼ်ႉဢၼ်ၼၼ်ႉၵူၺ်း။ ႁဝ်းပႆႇၵႂႃႇဝူၼ်ႉဝႃႈ ပေႃးၵဝ်ၽွမ်ႉၸွမ်းၼႆ ၵဝ်လႆႈပဵၼ်လုၵ်ႈၼွင်ႉမၼ်းၼေႃႈ ၵဝ်လႆႈပဵၼ်တပႄးမၼ်းၼေႃႈ ပႆႇဝူၼ်ႉၼႃႇ။ ပေႃးဢဝ်တၢင်းဝႃႈတၢင်းသိုဝ်ႈ ဢဝ်ၸၼ်ႉၵၢၼ်သိုၵ်းဝႃႈၼႆၸိုင် ႁဝ်းမႃးတႅၵ်ႈၼိူင်းတူၺ်း ႁူဝ်ပဝ်ႈလူင်ၸဝ်ႈပၢင်ႇၾႃႉ တင်း ႁူဝ်ပဝ်ႈလူင်ၸဝ်ႈသိုၵ်းၼႆႉ သွင်ၸဝ်ႈၼႆႉ ႁူဝ်ပဝ်ႈလူင်ၸဝ်ႈပၢင်ႇၾႃႉၼႆႉ တေ တၢင်းထႆးႁွင်ႉဝႃႈပဵၼ် ဢႃႇဝုသူဝ်ႇ ဢႃႇဝုသူဝ်ႇ လိူဝ်သေၸဝ်ႈသိုၵ်းဢိတ်းၼိုင်ႈ၊ တေပဵၼ်ၽူႈယႂ်ႇၵူၼ်းလူင် လိူဝ်သေၸဝ်ႈသိုၵ်းဢိတ်းၼိုင်ႈ ၸဝ်ႈပၢင်ႇၾႃႉၼႃႇ။ ပေႃးလၢတ်ႈၸွမ်းၸၼ်ႉသိုၵ်းၼႆၵေႃႈ ၸဝ်ႈပၢင်ႇၾႃႉၼႃႇ ၸၼ်ႉသိုၵ်းၵေႃႈ တေသုင်လိူဝ်ၸဝ်ႈသိုၵ်းဢိတ်းၼိုင်ႈ။ ၵွပ်ႈၼၼ် ပေႃးလၢတ်ႈၸွမ်းလွင်ႈပိူင်ပဵၼ်တႄႉၼႆႉ မၼ်းတေသႄႉၼႄၼႃႇ။ သမ်ႉမႃးၽွမ်ႉၵၼ်တႄႉတႄႉၵေႃႈ ၸဝ်ႈသိုၵ်းၵေႃႈ တေလႆႈၽွမ်ႉၸွမ်းပွတ်းႁွင်ႇၼၼ်ႉၶႃႈၼႃႇ။ ပေႃးႁၼ်ထိုင်ဝႃႈ ၵၢၼ်ၸိူဝ်ႉၸၢတ်ႈၵၢၼ်သိုၵ်း လွင်ႈယႂ်ႇဝႃႈ ပိူၼ်ႈပႄႉၵိၼ်တႆးၼႆႉ မၼ်းပဵၼ်လွင်ႈယႂ်ႇ ႁဝ်းလူဝ်ႇလႆႈၵႄႈၶႆ လူဝ်ႇလႆႈႁူမ်ႇလူမ်ႈၵူၼ်းတႆးဢဝ်ၼႆႉ ပေႃးပဵၼ်လွင်ႈယႂ်ႇ ႁဝ်းၶႃႈလူဝ်ႇလႆႈမေႃယွမ်းႁပ်ႉၵၼ်ၼၼ်ႉၶႃႈၼႃႇ။ လႆႈမေႃယွမ်းႁပ်ႉၵၼ်ၶႃႈ။ ပေႃးဢမ်ႇယွမ်းႁပ်ႉၵၼ်ၼႆ မၼ်းပဵၼ်ပၢင်ၶႃႈ။ မၼ်းပဵၼ်ပၢင်ၶႃႈ ပေႃးဢမ်ႇမေႃယွမ်းႁပ်ႉၵၼ်။ ပေႃးၵုမ်ႇမႃးၶႅၼ်ႇမႃး ၵဝ်ပဵၼ်ၸၼ်ႉႁူဝ်ပဝ်ႈလူင်လူး ၵဝ်ပဵၼ်ၸၼ်ႉသိုၵ်းဢၼ်ၼၼ်ႉၼႆလူးၼႆတႄႉ ႁဝ်းၵုမ်ႇမႃးၶၢမ်ႇၼႂ်းၸၼ်ႉသိုၵ်းႁဝ်း ၼႂ်းၸၼ်ႉၵူၼ်းလူင်ႁဝ်းၶႃႈၵူၺ်းတႄႉ မိူင်းႁဝ်းၶႃႈၵေႃႈ တိုၼ်းတေပၼ်ပိူၼ်ႈမႃးထႅၵ်ႇၵႂႃႇ မိူၼ်ၼင်ႇၶမုၼ်းဝၼ်းၵိူတ်ႇၵူၺ်းၶႃႈ။ ဝၢၼ်ႈမိူင်းႁဝ်းၶႃႈတႄႉ ၵဝ်ထႅၵ်ႇတၢင်း မႂ်းထႅၵ်ႇတၢင်း။ သင်ဝႃႈတႆးၶႃႈၽွမ်ႉၵၼ်ၼၼ်ႉတႄႉ တႆးၶႃႈၸိူဝ်းယူႇၼႂ်းၼႃႈတီႈ တင်းသီႇသႅင်ႇ ပၢင်လွင်း ႁူဝ်ပူင်းၵေႃႈ တေၵျွၵ်းၶဝ်ႈႁဵတ်းသိုၵ်းတႆး တင်းၼမ်တင်းလၢႆဢႃႈ။ ပဢူဝ်းၵေႃႈ တေဢမ်ႇၸၢင်ႈမၵ်းမၼ်ႈၸႂ်မိူင်းမႂ်ႇၶႃႈလႆႈဢႃႈ။ ၼႆႉပဵၼ်လွင်ႈၶဵင်ႇတႃႉ ဢၼ်ယႂ်ႇလူင်ဢၼ်ၼိုင်ႈ။ ၸၢဝ်းၶိူဝ်းၵေႃႈ မၢင်ၸၢဝ်းၶိူဝ်း ပိူၼ်ႈၵေႃႈဢမ်ႇၶႂ်ႈတႆးၽွမ်ႉၵၼ်။ ၵွပ်ႈသင် ပေႃးတႆးၽွမ်ႉၵၼ်ၼႆ တွၼ်ႈတႃႇတိုဝ်ႉတၢင်း တႃႇၸႅၵ်ႇၽႄမိူင်းတႆးၼၼ်ႉ ၶဝ်ၵေႃႈဢမ်ႇမီးတိုဝ်ႉတၢင်းဢႃႈ။ ဢၼ်ၼႆႉ ႁဝ်းၶႃႈၵူၼ်းတႆး လႆႈပွင်ႇၸႂ်ၵၼ် လႆႈႁဵၼ်းလီလီၼႃႇ။ ဝႃႈၼင်ႇသိုဝ်ႈမၼ်းၼႆ ဝႃႈၼင်ႇသိုဝ်ႈမၼ်းၼႆ မိူင်းတႆးၼႆႉ သင်ဝႃႈတႆးႁဝ်းၽွမ်ႉၵၼ်တႄႉတႄႉၼႆၸိုင် ဢမ်ႇၵွမ်ႉၵႃႈတႆးၼႂ်းမိူင်းတႆးၵေႃႈ တေၸွႆႈၵၼ်ၼႃႇ၊ တႆးၸိူဝ်းယူႇၼွၵ်ႈမိူင်းၵေႃႈ တေၸွႆႈၵၼ်ၼႃႇ။ ယဝ်ႉလိမ်ႇလီၵေႃႈ ပီႈၼွင်ႉလၢဝ်းၶဝ် ထႆးၶဝ် တေၸၢင်ႈၸွႆႈႁဝ်းၶဝ်။ ၸိူဝ်းဝၼ်းမိူဝ်ႈၼႆႉ တေၸွႆႈလႂ်တႄႉတႄႉၵေႃႈ ဢမ်ႇၸၢင်ႈၸွႆႈၵၼ်ၼႃႇ ဝၼ်းမိူဝ်ႈၼႆႉ။ တေၸွႆႈပွတ်းႁွင်ႇၵေႃႈ ဢမ်ႇၸၢင်ႈၸွႆႈတႄႉတႄႉ၊ ၸွႆႈပွတ်းၸၢၼ်းၵေႃႈ ဢမ်ႇပေႉတူဝ်တႄႉတႄႉ။ ၸွႆႈၵေႃႈ တူဝ်တႄႉ ၸွႆႈႁႂ်ႈၶဝ်ယူႇၸွမ်းလႅၼ်လိၼ်ၼႆႉ ပဝ်ႇပၼ်လႅၼ်လိၼ်ထႆးၵႃႈၼၼ်ႉၵူၺ်း။ တေၸွႆႈတႄႉတႄႉၵေႃႈ ဢမ်ႇၸၢင်ႈၸွႆႈၼႃႇ ထႆးၵေႃႈ။ သင်ဝႃႈႁဝ်းပဵၼ်ဢၼ်လဵဝ်ၵၼ်ၼႆလူး။ သင်ႁဝ်းပဵၼ်ဢၼ်လဵဝ်ၵၼ်ၼႆလူး၊ ႁဝ်းပဵၼ်ဢၼ်လဵဝ်ပႆႇ ဢူဝ်း ႁႅင်းၵူၼ်းႁဝ်းတေမီးမိူၼ်ၵၼ်ႁိုဝ်။ ယုမ်ႇယမ်မႃး ပေႃးပဵၼ်ဢၼ်လဵဝ်ၵၼ်ၼႆၸိုင် ႁႅင်းၵူၼ်းသိုၵ်းႁဝ်းၶႃႈၵေႃႈ တေၼမ်ထူၼ်ႈၼေႃႈ။ ယုမ်ႇယမ်မႃးၼေႃႈ ၸူဝ်ႈႁဝ်းၶႃႈလႆႈတိုၼ်းလႆႈ မိူင်းတႆးႁဝ်းၶႃႈ တိုၼ်းလႆႈၶိုၼ်းၼႄႈၼွၼ်း ပေႃးၽွမ်ႉၵၼ်။ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ ပီႈတႆးဝၢၼ်ႈ။ ဢၼ်ဝႃႈသိုၵ်းတၢင်းၸၢၼ်းမႃးၶဝ်ႈႁူမ်ႈၸွမ်းတၢင်းႁွင်ႇၼၼ်ႉ ၶဝ်ဝႃႈဢမ်ႇပဵၼ်လွင်ႈတႄႉဝႃႈ။ လွင်ႈတႄႉၵမ်းလဵဝ်ၶႃႈ ပီႈဝႃႈ။ ၶဝ်ၼၼ်ႉ ဢမ်ႇတွၼ်ႈမေႃယွမ်းႁပ်ႉလွင်ႈတႄႉသေပွၵ်ႈဢႃႈ။ ၶႃႈၵေႃႈဢမ်ႇၶႂ်ႈဝၢင်းၶဝ်ၼႃႇ။ ယွမ်းႁပ်ႉလွင်ႈတႄႉၵေႃႈ ၸၢင်ႈပဵၼ်သင်ၼၼ်ႉ။ သုရိႁႃၼု ပဵၼ်တူဝ်ပဵၼ်ပဵၼ်ၼၼ်ႉၼႃႇ။ 96 ၵေႃႉ မႃးႁူမ်ႈၸွမ်းပွတ်းႁွင်ႇ ပဵၼ်လွင်ႈတႄႉမၼ်းၶႃႈၼၼ်ႉ။ မၼ်းလူဝ်ႇလီဢၢႆသင်ၶႃႈ လွင်ႈတႄႉမၼ်းၼႆႉ။ ပဵၼ်ၵေႃႉၸၢႆးၼႆႉ ႁတ်းႁဵတ်းၵေႃႈလူဝ်ႇႁတ်းၶၢမ်ႇဢႃႈ ၵေႃႉၸၢႆးၼႆႉ။ ဢၼ်လွင်ႈၼႆႉၵေႃႈ လွင်ႈတီႈၵူၼ်းသိုၵ်းပွတ်းၸၢၼ်း မႃးႁူမ်ႈၸွမ်းပွတ်းႁွင်ႇၵေႃႈ ပဵၼ်လွင်ႈတႄႉမၼ်းၵူၺ်း မၼ်းဢမ်ႇၸႂ်ႈလွင်ႈလီဢၢႆသင်ၶႃႈ။ ဢၼ်တီႈၶႂ်ႈမႃးထႅင်ႈၵေႃႈ မီးတင်းၼမ်ၶႃႈ။ ၵူၺ်းၵႃႈ တေမႃးထႅင်ႈတႄႉ ဢမ်ႇႁူႉ။ ဢၼ်တီႈၶႂ်ႈမႃးထႅင်ႈၵေႃႈ မီးတင်းၼမ်ၶႃႈ။ ၶဝ်ၶႂ်ႈမႃးၵႅတ်ႇၶႄၸွႆႈမိူင်းတႆးပွတ်းႁွင်ႇၼၼ်ႉ ၶဝ်ၶႂ်ႈမႃးထႅင်ႈၵေႃႈ မီးတင်းၼမ်ၶႃႈၼႃႇ။ ဢမ်ႇၸႂ်ႈမီးၵႃႈၼၼ်ႉၵူၺ်း မီးထႅင်ႈၶႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်သင်။ ပေႃးဝႃႈ တင်းသိုဝ်ႈမၼ်း မႃးၼႂ်းမိူင်းတႆးၼႆႉ တင်းလၢႆၵေႃႈ ၶႃႈလူဝ်ႇလႆႈၵႅတ်ႇၶႄၼေႃႈ။ ဢမ်ႇဝႃႈမိူင်းတႆးပွတ်းၸၢၼ်းပွတ်းႁွင်ႇ ပွတ်းၸၢၼ်းၵေႃႈ ပႅၵ်ႉသမ်ႉမီးပၢင်တိုၵ်းၵေႃႈ ပိူၼ်ႈၵေႃႈဢဝ်လွင်ႈလၢႆးၵတ်းယဵၼ်ၼႆႉ တိုၵ်းဢဝ်ၼၼ်ႉၶႃႈၼႃႇ ပွတ်းၸၢၼ်း။ မိူၼ်ၼင်ႇ သီႇသႅင်ႇ ပၢင်လွင်း ႁူဝ်ပူင်း မိူင်းပၢႆး ၽၢႆၶုၼ် ၵလေႃး ဢွင်ႇပၢၼ်း သီႇၵိပ်ႇ ယွင်ႁူၺ်ႈ သူၺ်ႇၺွင်ႇ ၸိူဝ်းၼႆႉ ၸိူဝ်းၵေႃႈ ပိူၼ်ႈၽႅၼ်ၵၢၼ်ဢဝ်လၢႆးၵတ်းယဵၼ်သေ ဢဝ်ၵႂႃႇတီႈၵၼ်မူတ်းလႄႈၼႆႉ မီးယူႇတၢင်းလဵဝ်ၵူၺ်း ၽွမ်ႉၵၼ်ၸႂ်ႈၶႃႈဢေႃႈ။ ယူႇၽၢႆႇလႂ်တေလီ ယူႇၽၢႆႇဢၼ်မၼ်ႈမႅၼ်ႈတႄႉလီၶႃႈဢေႃႈ။ ပေႃးသိုၵ်းတႆးႁဝ်းၽွမ်ႉၵၼ်တႄႉ တီႈလိၼ်တီႈမိူင်းထႆး တေၶၢႆၶိုၼ်းသေ မိူဝ်းယူႇၶိုၼ်းမိူင်းႁဝ်း။ ဢေႃႈ ၸိူင်ႉၶႃႈ။ ဢေႃႈ ၶႃႈ ၶႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ၶႃႈၵေႃႈ ဢမ်ႇပေႃးမီးၶၢဝ်ႇသင် မႃးလၢတ်ႈသင်ၼမ်ၶႃႈၼေႃႈ။ ၸူးၸဝ်ႈတႄႉၵေႃႈ ၶႂ်ႈႁဝ်းႁႃးပီႈၼွင်ႉ ၸွႆႈၵၼ်လၢတ်ႈပၼ်ဢိတ်းၼိုင်ႈ လွင်ႈတီႈၵူၼ်းသိုၵ်း 96 ၵေႃႉ ၶဝ်ႈၸွမ်းပွတ်းႁွင်ႇၼၼ်ႉ ပဵၼ်လွင်ႈတႄႉမၼ်းၼႆ ႁႂ်ႈၸွႆႈလၢတ်ႈပၼ်ဢိတ်းၼိုင်ႈၶႃႈၼေႃႈ။ ၶဝ်တင်းပွတ်းၸၢၼ်းၼၼ်ႉ ၶဝ်ၶႂ်ႈၵႄႈတီႈၵႄႈ မၼ်း ဝႃႈၼင်ႇသိုဝ်ႈ မၼ်းလူဝ်ႇလႆႈၵႄႈသင် ၶဝ်ပဵၼ်လွင်ႈတႄႉမၼ်းၼၼ်ႉ လွင်ႈၸႂ်လွင်ႈလီဢၢႆသင်ၼေႃႈ။ ဢူဝ်ႇၶေႇ ဝၼ်းမိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၶႃႈၼႃႈ။ မႂ်ႇသုင်ၵူႈၵေႃႉၶႃႈ။